မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶႃႈ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၵူႈၵေႃႉလႄႈ မႂ်ႇသုင်တႆးၵေႃႉၵူႈၵေႃႉၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ တူဝ်တၼ်းလႄႈ ဢွၵ်ႇမႃးလၢတ်ႈတေႃႇၵၼ် မီး တီႈၵူၼ်းတီႈယူႇမိူင်းတႆး ၶဝ်ၵေႃႈလႆႈတူၺ်းလႆႈထွမ်ႇ ပဵၼ်ပွတ်းပဵၼ်တွၼ်ႈၼႆဝႃႈ ဢၼ်တူၺ်းမၢႆၽူင်း တူၺ်းမၢႆၸၢၵ်ႈလၢတ်ႈၼႆႉ မၢင်တီႈၵေႃႈ ၶဝ်လႆႈထွမ်ႇ မၢင်တီႈၶဝ်ၵေႃႈဢမ်ႇလႆႈထွမ်ႇ မၢင်တီႈၵေႃႈလႅင်းၶိုၼ်ႈ မၢင်တီႈၵေႃႈလႅင်းမၼ်းၶိုၼ်ႈ။ ၵူၼ်းၼႂ်းမိူင်းတႆးႁဝ်း ၶဝ်လႆႈၵႂႃႇထွမ်ႇ ပေႃးၶဝ်ၶႂ်ႈထွမ်ႇၼႆ ၶဝ်လႆႈၵႂႃႇႁႃတီႈဢၼ်မီးလႅင်းဝႃႈ။ ပေႃးၵႂၢမ်းထႆးတႄႉ ၶဝ်ႁွင်ႉ သၼ်ယၢၼ်းၼၼ်ႉၼႃႇၼေႃႈ။ ပေႃးဝႃႈ တီႈလႂ်ထွမ်ႇလႆႈၼႆၵေႃႈ ၶဝ်ၵႂႃႇထွမ်ႇၵၼ်ၼၼ်ႉ။ ၵေႃႈၼႆ ၶဝ်ၶိုၼ်းသိုပ်ႇၽူင်းမႃး လုၵ်ႉတီႈမိူင်းတႆးႁေ သိုပ်ႇၽူင်းမႃး ၶဝ်လၢတ်ႈဝႃႈ ႁဝ်းဢမ်ႇယၢမ်ႈယိၼ်း ႁဝ်းဢမ်ႇယၢမ်ႈႁူႉႁေပွၵ်ႈဝႃႈ မၢႆၽူင်းၼႆႉ မီးတီႈပွင်ႇမၼ်းႁေ မၢႆၽူင်းၼႆႉ မီးဢထိပ်ႉပႄႇၼႆ ႁဝ်းဢမ်ႇယၢမ်ႈယိၼ်းႁေပွၵ်ႈ။ ႁဝ်းထၢင်ႇဝႃႈ ပေႃးၸႂ်ႉယဝ်ႉၵေႃႈ လီၵူႈတူဝ်ၼႆ ႁဝ်းထၢင်ႇဝႃႈၼၼ်ဢေႃႈ ၼႆဝႃႈ။ ၶဝ်ၸဝ်ႈလၢတ်ႈမႃးၸိူင်ႉၼၼ်ၼႃႇ။ ပီႈၼွင်ႉမိူင်းတႆးၶဝ် ပီႈၼွင်ႉႁဝ်းၼႆႉၵႃႈ ယူႇၼႂ်းႁူၺ်ႈၼႂ်းလွႆၼႃႇ မၼ်း ဢီႈသင်ၵေႃႈယဝ်ႉ ဢၼ်ပိူၼ်ႈႁဵတ်းမႃးၼႆႉ ႁဝ်းလူဝ်ႇလႆႈမီးပိင်ႇၺႃႇ တႃႇတေယိပ်းတိုဝ်းမၼ်းၶႃႈ။ ပေႃးႁဝ်းဢမ်ႇမီးပိင်ႇၺႃႇယိပ်းတိုဝ်းမၼ်းၼႆ မၼ်းၵေႃႈပဵၼ်ၽေးၵူႈမဵဝ်းၵူႈမဵဝ်းၶႃႈ။ ဢဝ်မၼ်းသႂ်ႇႁူတီႈႁွင်ႈၽြႃး ႁွင်ႈၽြႃးတၢင်းၼွၵ်ႈ။ ပေႃးဝႃႈႁဝ်းႁူႉတီႈပွင်ႇမၼ်းၼႆ ဢီႈသင်ၵေႃႈယဝ်ႉ ပေႃးႁဝ်းႁူႉတၼ်း ႁူႉတီႈပွင်ႇမၼ်းၼႆ ႁဝ်းတေႁူႉဝႃႈ ဢၵျူဝ်းၸိူင်ႉႁိုဝ် ဢပျတ်ႈၸိူင်ႉႁိုဝ် ႁဝ်းၸင်ႇၵွႆႈလွတ်ႈၽေးလီ။ ႁဝ်းတေၸႂ်ႉသင်ၵေႃႈယဝ်ႉ မၼ်းၵေႃႈမီးၽေးယူႇၵူႈမဵဝ်းဢႃႉၼေႃႈ။ မိူၼ်ၼင်ႇၵႃးပိူၼ်ႈႁဵတ်းမႃးၼႆၵေႃႈ ႁဝ်းလူဝ်ႇမေႃႁေႃႈ လူဝ်ႇမေႃႁေႃႈလီလီ လူဝ်ႇမေႃၸႂ်ႉလီလီ။ ပေႃးႁဝ်းဢမ်ႇမေႃႁေႃႈလီ ပေႃးႁဝ်းတေႃးသယႂ်ႇ လႃးလီးႁေႃႈ တေႃးသယႂ်ႇ ၸႂ်ပိတ်းၸႂ်ၵျၢမ်း ပေႃးႁဵတ်းၸိူင်ႉၼႆၼႆ ၵႃးဢၼ်ႁဝ်းသိုဝ်ႉၵေႃႈ ပဵၼ်ၽေးတေႃႇၵူၼ်းႁဝ်းၶိုၼ်းမိူၼ်ၵၼ်ဢႃႉ။ ႁဝ်းၸႂ်ႉၵႃးၵေႃႈ ႁဝ်းလူဝ်ႇမီးသတိဝီႇရိယ ႁႂ်ႈမီးသတိပိင်ႇၺႃႇ။ သတိဢၼ်ဝႃႈၼၼ်ႉ ဢမ်ႇလိုမ်းတူဝ်ၼႃႇ ဢမ်ႇလိုမ်းတူဝ်။ ပိင်ႇၺႃႇဢၼ်ဝႃႈၼၼ်ႉ မေႃထတ်းသၢင် ႁူႉၼႃႇ မီးတၢင်းႁူႉ ၵူႈၶိင်ႇၵူႈယၢမ်းၼႆႉ ပိူၼ်ႈႁွင်ႉဝႃႈ ပိင်ႇၺႃႇ သတိပိင်ႇၺႃႇၼႃႇ။ ၵမ်ႈၼမ် ပီႈၼွင်ႉတႆးၵေႃႈလႆႈဝႃႈ သတိဝီႇရိယၼႃႇ သတိဝီႇရိယ။ ပီႈၼွင်ႉမိူင်းတႆး ၵမ်ႈၼမ် ၶဝ်လၢတ်ႈၵႂၢမ်းဝႃႈ မီးသတိဝီႇရိယၼႃႇ သတိဝီႇရိယၼႆႉ လၢတ်ႈၸွမ်းၵၼ်။ ၵူၺ်းၵႃႈ ပီႈၼွင်ႉတႆးၼႂ်းမိူင်းၼႆႉ ၶဝ်သမ်ႉဝႃႈ ႁႂ်ႈမီးသတိပိင်ႇၺႃႇ ႁႂ်ႈမီးသတိပိင်ႇၺႃႇ။ ႁၼ်ၵေႃႈယဝ်ႉ ၵွင်ႉဝႆႉတီႈလဵၵ်းၼႃႇ။ ၵေႃႈယဝ်ႉ ႁၼ်ၵေႃႈ ၵေႃႈ တူဝ်ၼပ်ႉ မၢႆၽူင်းၵေႃႈ ပေႃးႁဝ်းႁူႉတီႈပွင်ႇမၼ်း ပေႃးႁဝ်းႁူႉဢထိပ်ႉပႄႇမၼ်းၼႆ ႁဝ်းၵေႃႈလိူၵ်ႈဢဝ် ဢၼ်ပၼ်ၽွၼ်းလီမႃးၸႂ်ႉၼႃႇ။ ႁဝ်းလိူၵ်ႈဢဝ်ဢၼ်ပၼ်ၽွၼ်းလီမႃးၸႂ်ႉ။ ဢၼ်တီႈဢမ်ႇပၼ်ၽွၼ်းလီ ႁဝ်းၵေႃႈယႃႇပေဢဝ်မႃးၸႂ်ႉ။ ႁဝ်းတေႁဵတ်းသင်ၼႆၵေႃႈ ႁဝ်းလူဝ်ႇမီးသတိထတ်းသၢင်တူၺ်းၵွၼ်ႇ။ ဢၼ်လႂ်ပၼ်ၽွၼ်းလီ ႁဝ်းၵေႃႈဢဝ်မႃးၸႂ်ႉ။ ဢၼ်လႂ်ဢမ်ႇပၼ်ၽွၼ်းလီ ႁဝ်းၵေႃႈယႃႇပေဢဝ်မႃး၊ ႁဝ်းၵေႃႈဝႄႈပႅတ်ႈႁႂ်ႈၼႃႇ။ ၼႂ်းမိူင်းလေႃးၵၼႆႉ ၼႂ်းမိူင်းၶူင်းၵၢင်ၼႆႉ ပေႃးမီးသတိ ပေႃးမီးဝီႇရိယ ပေႃးမီးသတိပိင်ႇၺႃႇ ႁဵတ်းသင်ၵေႃႈ တေဢမ်ႇမီးၽေး တေလွတ်ႈၽေးၵူႈမဵဝ်း။ ၵူၼ်းႁဝ်းၼႆႉ လူဝ်ႇမီးသတိ လူဝ်ႇမီးဝီႇရိယ သတိဝီႇရိယ ၼႃႇ။ တီႈၼႂ်းမိူင်း တီႈႁဝ်းၶႃႈယူႇၼႆႉ ပိူၼ်ႈႁွင်ႉဝႃႈ လူဝ်ႇမီးသတိပိင်ႇၺႃႇ။ ပေႃးမီးသတိ တင်ႈၵႂႃႇမီးပိင်ႇၺႃႇ။ ပေႃးမီးပိင်ႇၺႃႇလၢႆလၢႆ ဢမ်ႇမီးသတိၵေႃႈဢမ်ႇလႆႈ။ မိူၼ်ၸိူင်ႉႁိုဝ်ၼႆၼႆႉ မိူၼ်ၸိူင်ႉသူၸဝ်ႈႁၼ်ၼႃႇ။ ၵူၼ်းၵမ်ႈၽွင်ႈၼႆႉ ၵႂႃႇၶိုၼ်ႈၵျွင်းမႃး ဢွင်ႇ 10 တၢၼ်းဝႃႈ ဢွင်ႇတၵ်ႉၵသူဝ်ႇမႃးဝႃႈ ၶဝ်မေႃလိၵ်ႈလၢႆလၢႆၵူၺ်း ၶဝ်ဢမ်ႇမီးပိၺ်ႇၺႃႇ ၶဝ်ဢမ်ႇမီးသတိဝီႇရိယ ၶဝ်ဢမ်ႇမီးၺၢၼ်ႇ ၵေႃႈဢမ်ႇထူးႁင် ၶဝ်မႃးပဵၼ်ၵူၼ်းမဝ်းလဝ်ႈႁေ ယူႇၼႂ်းဝၢၼ်ႈၼႂ်းၼႃး။ ႁဝ်းၵေႃႈ မၼ်းၵေႃႈ ႁဝ်းၶႃႈႁၼ်မႃးယူႇဝႃႈ ႁဵၼ်းလိၵ်ႈၼမ်လၢႆလၢႆ ပေႃးဢမ်ႇမီးၺၢၼ်ႇပိၺ်ႇၺႃႇၼႆႉ မၼ်းဢမ်ႇထူးသင်။ ၸၼ်ႉလိၵ်ႈၶဝ်သုင်လၢႆလၢႆၵူၺ်း ၵွပ်ႈပိူဝ်ႈၶဝ်ဢမ်ႇမီးတၢင်းႁူႉ ၶဝ်ပဵၼ်ၵူၼ်းမေႃလိၵ်ႈလၢႆလၢႆ ၶဝ်ပဵၼ်ၵူၼ်းဢၢၼ်ႇလိၵ်ႈၼမ် ယဝ်ႉၵေႃႈ ဢွင်ႇတၢၼ်းၼမ်ၵူၺ်း။ မၼ်းၵေႃႈ ဢမ်ႇၸၢင်ႈၸႂ်ႉပဵၼ်ၽွၼ်းလီတႃႇၶဝ် ဢမ်ႇၸၢင်ႈၸႂ်ႉပဵၼ်ၽွၼ်းလီတႃႇၵူၼ်းတင်းၼမ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢီႈသင်ၵေႃႈယဝ်ႉ ႁဝ်းလူဝ်ႇလႆႈမီးသတိပိၺ်ႇၺႃႇ။ ႁဝ်းဢမ်ႇသွၼ်ၼမ်ၵေႃႈယဝ်ႉ လိၵ်ႈၼႆႉ ႁဝ်းသွၼ်လၢႆတၢၼ်းၵေႃႈယဝ်ႉ ၵူၺ်းၵႃႈ ပေႃးႁဝ်းလဵပ်ႈႁဵၼ်းတိၵ်းတိၵ်း ႁဝ်းၵေႃႈမီးတၢင်းႁူႉၼမ်လိူဝ်ၵူၼ်းဢၼ်ဢွင်ႇ 10 တၢၼ်း ဢွင်ႇတၵ်ႉၵသူဝ်ႇၼၼ်ႉၵွၼ်ႇၼႃႇ။ ၶုၼ်ႁေႃၶမ်း မိူင်းမုၼ်ႇၵူဝ်းၼႆႉ ၶုၼ်ႁေႃၶမ်းၵဵင်ႇၵိတ်ႉၶၢၼ်ႇၼႆႉ မၼ်းလႆႈၶိုၼ်ႈၵျွင်းၵမ်းလဵဝ်ၶႃႈ၊ မၼ်းလႆႈယူႇႁူင်းႁဵၼ်း၊ မၼ်းႁဵတ်းၶုၼ်ႁေႃၶမ်းဢုပ်ႉတိုၵ်းၵႂႃႇၵူႈၽၢႆႇၵူႈတၢင်း သမ်ႉပေႃးပေႉၵႂႃႇၵူႈတီႈၵူႈတၢင်း။ ၵွပ်ႈပိူဝ်ႈမၼ်းပဵၼ်ၵူၼ်းလဵပ်ႈႁဵၼ်းၶႃႈ။ ပေႃးပဵၼ်ၵူၼ်းလဵပ်ႈႁဵၼ်းၼႆႉ တၢင်းႁူႉၼႆႉ မၼ်းမႃးၸွမ်းၵၢၼ်တူၺ်း ၵၢၼ်လဵပ်ႈႁဵၼ်းၶႃႈ။ ႁဝ်းလူဝ်ႇမေႃတူၺ်း လူဝ်ႇမေႃလဵပ်ႈႁဵၼ်းၼႃႇ။ ဢႁင်ၵေႃႈယဝ်ႉ ႁႂ်ႈမီးသတိ ပိၺ်ႇၺႃႇ ထတ်းသၢင်ၼႃႇ။ ပေႃးႁဝ်းယုမ်ႇဝႃႈ ႁဝ်းႁူႉယဝ်ႉၼႆၼႆႉ ႁဝ်းတေဢမ်ႇမေႃပိၺ်ႇၺႃႇထႅင်ႈ။ ပေႃးႁဝ်းယူႇတူဝ်ဝႃႈ ႁဝ်းဢမ်ႇပႆႇႁူႉၼႆၼႆႉ ႁဝ်းတေလႆႈပိၺ်ႇၺႃႇထႅင်ႈ။ ႁဝ်းလူဝ်ႇႁႃဢဝ်တႃႇသေႇ ပိၺ်ႇၺႃႇၼႆႉ လူဝ်ႇႁႃၵူႈဝၼ်းၼႃႇ၊ လူဝ်ႇႁႃၵူႈဝၼ်း လူဝ်ႇႁႃတႃႇသေႇ။ မၼ်းဢမ်ႇမီးတီႈသဵင်ႈသုတ်းၶႃႈ ပိၺ်ႇၺႃႇၼႆႉ လူဝ်ႇႁႃတိၵ်းတိၵ်း။ ၵူၼ်းၵေႃႉဢၼ်မီးတၢင်းၶတ်းၸႂ် ႁႂ်ႈႁႃပိၺ်ႇၺႃႇယူႇတႃႇသေႇၼၼ်ႉ ၵူၼ်းၵေႃႉၼၼ်ႉၼႆႉ မိူဝ်းၼႃႈမႃး တေၶိုၼ်ႈယႂ်ႇမႂ်ႇသုင်ၼႃႇ။ ပၢႆးမၢၵ်ႈမီးၵေႃႈလီ လွင်ႈယူႇ လွင်ႈၵိၼ် လွင်ႈႁဵတ်းသၢင်ႈ ၼႂ်းတူင်ႇဝူင်းၵူၼ်း ၼႂ်းၵႄႈၵၢင်ၵူၼ်းတင်းၼမ်ၵေႃႈ မၼ်းၶိုတ်းတၼ်းပိူၼ်ႈ မၼ်းႁူႉပွင်ႇၸႅင်ႈလႅင်းၵူႈမဵဝ်း ၵွပ်ႈပိူဝ်ႈဝႃႈ မၼ်းပဵၼ်ၵူၼ်းလဵပ်ႈႁဵၼ်း။ ၵူၼ်းႁဝ်းၼႆႉ ပေႃးဝႃႈသွၼ်လိၵ်ႈမႃးၼမ်ယဝ်ႉၼႆ ဢမ်ႇတူၺ်းလိၵ်ႈၼႆတႄႉ မၼ်းဢမ်ႇထူးသင်ၶႃႈ။ ဢၵျူဝ်းတႃႇမၼ်းၵေႃႈဢမ်ႇပဵၼ် ဢၵျူဝ်းတႃႇပိူၼ်ႈၵေႃႈဢမ်ႇပဵၼ်။ ပေႃးပိူၼ်ႈထၢမ်ဝႃႈ ၸၼ်ႉလိၵ်ႈသင်ၼႆတႄႉ သုင်သုတ်းဢႃႈ။ ၵူၺ်းၵႃႈ တၢင်းႁူႉၼမ် ဢဝ်တူဝ်ဢမ်ႇလွတ်ႈ ၵမ်ႈၽွင်ႈၼႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းႁဝ်းၼႆႉ လူဝ်ႇႁႂ်ႈမီးတၢင်းႁူႉ ႁႂ်ႈမီးလွင်ႈသတိ ဝီႇရိယ သတိပိၺ်ႇၺႃႇ မေႃထတ်းသၢင်တူၺ်းၵူႈမဵဝ်း။ တေႁဵတ်းသင်ၵေႃႈယဝ်ႉ တေၵႂႃႇတၢင်းလႂ်ၵေႃႈယဝ်ႉ တေႁဵတ်းၵေႃႉၽႂ်ၵေႃႈယဝ်ႉ တေၵႂႃႇပိုင်ႈၽႂ်ၵေႃႈယဝ်ႉၼႃႇ။ ၵႂၢမ်းပိူၼ်ႈဝႃႈ ၵူၼ်းၵူႈပွၵ်ႈပိူၼ်ႈဝႃႈ ၼူၵ်ႉၼႆႉၼႃႇ ပေႃးၶဝ်တေၶႆႇ တေမီးလုၵ်ႈၼႆႉ ၼူၵ်ႉၼႆႉ တူၺ်းမႆႉႁေ ႁဵတ်းလႄႈ ႁဵတ်းႁင်းၼႆဝႃႈ။ ၼူၵ်ႉၼႆႉ ၶဝ်ဢမ်ႇလႆႈႁဵတ်းၶႃႈ တႃႇတေႁဵတ်းႁင်း တႃႇတေၶႆႇႁႂ်ႈလုၵ်ႈၶဝ်ၼၼ်ႉ ၶဝ်လူဝ်ႇလဵင်ႉလုၵ်ႈၶဝ် ႁႂ်ႈပေႃးယႂ်ႇၼၼ်ႉ။ ၼူၵ်ႉၼႆႉ တႃႇတေမီးလုၵ်ႈမီးလၢင်းၼႆႉ ၶဝ်ၵေႃႈတူၺ်းတူၼ်ႈမႆႉႁေလႄႈ ႁဵတ်းႁင်းဝႃႈ တႃႇတေႁဵတ်းႁင်းၼူၵ်ႉ ၶႆႇၼူၵ်ႉၶဝ်ၼၼ်ႉ။ ၵူၼ်းႁဝ်းၼႆႉဝႃႈ တႃႇတေႁႃ ပေႃႈလဵင်ႉမႄႈလဵင်ႉၼၼ်ႉၼႃႇ တႃႇတေႁႃၵူၼ်းဢၼ်ႁဝ်းတေၵႂႃႇပိုင်ႈဢိင်ၼၼ်ႉ ႁဝ်းၵေႃႈလူဝ်ႇတူၺ်းၼမ်ႉၸႂ်မၼ်းၼႃႇ လူဝ်ႇတူၺ်းၼမ်ႉၸႂ်မၼ်း။ ယႃႇပေတူၺ်းတၢင်းၼွၵ်ႈမၼ်းဝႃႈ ပဵၼ်ၼၼ်ပဵၼ်ၼႆၵူၺ်း ႁၢင်ႈလီၼႃႇႁႃႉ မၢၵ်ႈမီးၼႃႇႁႃႉၼႆ မၼ်းပႆႇယဝ်ႉၵႃႈၼၼ်ႉ။ မၼ်းလူဝ်ႇတူၺ်းၼမ်ႉၸႂ်ၵူၼ်းၶႃႈ။ ၼမ်ႉၸႂ်ၵူၼ်း ဢၵျၢင်ႉၵူၼ်း လၢႆးႁဵတ်းလၢႆးသၢင်ႈမၼ်း ၸႂ်မဵတ်ႉတႃႇတြႃးမၼ်းၼႃႇ ၸွင်ႇမီး ဢမ်ႇမီး မီးမွၵ်ႈၵႃႈႁိုဝ် ၸိူင်ႉၼႆ လူဝ်ႇလႆႈတူၺ်းလီလီ။ ယႃႇပေလႃႈလိတ်ႈ ဝႃႈမၼ်းပဵၼ်ၼၼ် မၼ်းပဵၼ်ၼႆ ယႃႇပေလၢတ်ႈ။ ၵူၼ်းၼႆႉၼႃႇ ပေႃးၶႂ်ႈႁူႉၸႂ်ၵူၼ်းၼႆႉ ပေႃးၶႂ်ႈႁူႉဝႃႈၸႂ်ပဵၼ်ႁိုဝ် ဢၵျၢင်ႉပဵၼ်ႁိုဝ် ပေႃးၶႂ်ႈႁူႉလွင်ႈၵူၼ်းၼႆႉ တေလႆႈႁဵတ်းၵွင်ႈ ၶၢဝ်းတၢင်း ပီပၢႆ 6 လိူၼ် ၸင်ႇၵွႆႈႁူႉၶႃႈၼႃႇ။ ပေႃးႁဝ်းၶႂ်ႈႁူႉၵူၼ်းၵေႃႉလႂ်ပဵၼ်ႁိုဝ်ၼႆႉ ႁဵတ်းၵေႃႉမၼ်းလီလီ တူၺ်းၸွမ်းမၼ်းတိၵ်းတိၵ်း ၶၢဝ်းတၢင်း 1 ပီပၢႆ 6 လိူၼ် ၸင်ႇၵွႆႈႁူႉၶႃႈ။ ပေႃးၶႂ်ႈႁူႉၸႂ်ၵူၼ်းၵေႃႉၼႆႉၼႃႇ ပိူၼ်ႈသွၼ်ဝႆႉၸိူင်ႉၼၼ်ၶႃႈ။ တူၺ်းၶၢဝ်းယၢမ်း ႁဵတ်းၵေႃႉၵၼ် 1 ပီပၢႆ 6 လိူၼ် ၸင်ႇၵွႆႈႁူႉ။ ၵမ်းၼႆႉ ပေႃးတေၶႂ်ႈႁႂ်ႈၸင်းၵၼ် ႁႂ်ႈတႅၵ်ႇၵၼ် ႁႂ်ႈလႅဝ်ၵၼ်တႄႉ ၵႂၢမ်းၶေႃႈလဵဝ်ၵူၺ်းၵေႃႈ ၸင်းၵၼ် တႅၵ်ႇၵၼ် ၸၢၼ်ႈၵၼ်ၵမ်းလဵဝ်ၶႃႈ။ ၵွပ်ႈပိူဝ်ႈဝႃႈ ၵႂၢမ်းၼိုင်ႈၶေႃႈၼႆႉ ပေႃးတေလၢတ်ႈဢွၵ်ႇသူပ်းၼႆႉ ႁႂ်ႈသတိလီလီ ႁႂ်ႈဝူၼ်ႉလီလီ ယႃႇပေလႃႈလီႈလၢတ်ႈၼႃႇ ယႃႇပေလႃႈလီႈလၢတ်ႈ။ ပေႃးႁဝ်းလၢတ်ႈၵႂၢမ်းၼႆႉ မၼ်းဢဝ်ၶိုၼ်းဢမ်ႇလႆႈဢႃႈ။ ပေႃးလၢတ်ႈပူၼ်ႉသူပ်း ဢဝ်ၶိုၼ်းဢမ်ႇလႆႈ။ မိူဝ်ႈႁဝ်းပႆႇလၢတ်ႈၼၼ်ႉ ဝူၼ်ႉလီလီ။ ႁဝ်းလၢတ်ႈၵႂႃႇၼႆႉ မီးဢၵျူဝ်းတႃႇပိူၼ်ႈႁႃႉ မီးဢၵျူဝ်းတႃႇႁဝ်းႁႃႉ မီးဢၵျူဝ်းမိူဝ်ႈလဵဝ်ႁႃႉ ထႅင်ႈတၢင်းၼႃႈ တေမီးဢၵျူဝ်းႁႃႉၼႆ ႁဝ်းႁူႉဝႃႈ ထွင်ႇၵႂႃႇလၢတ်ႈ။ ယႃႇပေဝႃႈ ပေႃးဝူၼ်ႉဢေႃႈ ပေႃးႁဝ်းၶႂ်ႈလၢတ်ႈသင်ၵေႃႈ လၢတ်ႈၵႂႃႇတိၵ်းတိၵ်းၼႆ မၼ်းၵေႃႈဢမ်ႇမီးဢၵျူဝ်းၼႃႇ။ မၼ်းတေပဵၼ်လွင်ႈၸိမ် တႅၵ်ႇငၢၵ်ႈၸတ်း ၽတ်းလႅဝ် ၸၢၼ်ႈၸင်းမိူဝ်ႇၵၼ်ၵူၺ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဵတ်း ပေႃးတေလၢတ်ႈၵႂၢမ်းၼႆႉ လူဝ်ႇႁဵတ်းပဵၼ်မဵတ်ႉတႃႇ 500 မဵတ်ႉတႃႇ ဢၼ်ပိူၼ်ႈဝႃႈ မဵတ်ႉတႃႇလီလီၼၼ်ႉၼႃႇ။ ႁဝ်းလၢတ်ႈၼႆႉ ႁႂ်ႈပဵၼ်မဵတ်ႉတႃႇ။ ပေႃးႁဝ်းလၢတ်ႈပဵၼ်မဵတ်ႉတႃႇ သူပ်းႁဝ်းၵေႃႈလၢတ်ႈပဵၼ်မဵတ်ႉတႃႇ ၸႂ်ႁဝ်းၵေႃႈဝူၼ်ႉလွင်ႈလီၼႃႇ တၢင်းႁဵတ်းႁဝ်းၵေႃႈႁဵတ်းလွင်ႈလီၼႆႉ လီသၢမ်ဢၼ်ၼႆႉ မၼ်းတေပဵၼ်ဢၵျူဝ်းတႃႇဝၼ်းမိူဝ်းၼႃႈ။ လၢတ်ႈလီ ႁဵတ်းလီ ဝူၼ်ႉလီၼႃႇ။ လီၼႆႉမီးသၢမ်လီၼႆႉ။ ပေႃးႁဝ်းႁဵတ်းလီ ဝူၼ်ႉလွင်ႈလီ လၢတ်ႈလွင်ႈလီၼႆႉ မၼ်းတေပၼ်ဢၵျူဝ်းတႃႇႁဝ်း တႃႇပိူၼ်ႈ။ ပီယၢဝ်းၶၢဝ်းႁိုင်ၵေႃႈ ပိူၼ်ႈၵေႃႈတေဢမ်ႇဝႃႈသင်ႁဝ်း၊ ပိူၼ်ႈၵေႃႈတေဢမ်ႇသႄႉဢမ်ႇၼႄးႁဝ်း။ ပေႃးႁဝ်းၶႂ်ႈလၢတ်ႈသင်ၵေႃႈလၢတ်ႈၼႆႉ ယႃႇပေထၢင်ႇဝႃႈ ၽႂ်ဢမ်ႇမႃးႁဵတ်းသင်လႆႈၼႆ ယႃႇပေထၢင်ႇလႃးလႃးၼႃႇ၊ ယႃႇပေထၢင်ႇလႃးလႃး။ ၽႂ်ဢမ်ႇႁဵတ်းသင်ႁဝ်းလႆႈၼႆ ယႃႇပေထၢင်ႇလႃးလႃး။ ၵူၼ်းႁဝ်းၼႆႉ ယူႇတီႈလႂ်ၵေႃႈယဝ်ႉ လုမ်ႈၾႃႉၼႆႉ မၼ်းမူၼ်းမူၼ်းဢွၼ်ႇၵူၺ်း။ ၵႂၢမ်းတႆးပိူၼ်ႈဝႃႈ မေႃႈၶဝ်ႈတွင်း ပိၼ်ႇၸဵဝ်းၶွပ်ႈ။ ပေႃးႁဝ်းဝႃႈသင်ႁင်းပိူၼ်ႈၼႆၼႆႉ ၵူၼ်းဢၼ်ၸင်းႁဝ်းၼႃႇ ၵူၼ်းဢၼ်ပဵၼ်ယၢၼ်ႇသူႇႁဝ်းၼၼ်ႉ ပိူၼ်ႈဝႃႈ ၵႆႇၼွၼ်း ႁဵၼ်ဢမ်ႇၼွၼ်းၼႆဝႃႈ။ ၶၢဝ်းၵႆႇၼွၼ်းၼႆႉ ဢမ်ႇႁူႉတူဝ် တႄႉႁဵၼ်ၼႆႉ ၶဝ်ဢမ်ႇၼွၼ်း ၶဝ်ၵျၢမ်ႇတႃႇသေႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽူႈလႂ်ၽႂ်တေလၢတ်ႈၵႂၢမ်းၵေႃႈ ယႃႇပေလႃႈလီႈလၢတ်ႈ၊ ပေႃးမၼ်းဢမ်ႇမီးဢၵျူဝ်းၵေႃႈ ယႃႇလၢတ်ႈ။ မိူၼ်ၼင်ႇပိူၼ်ႈဝႃႈ ၼမ်ႉၶုၼ်ႇၼၼ်ႉၼႃႇ၊ ပေႃးၼမ်ႉၶုၼ်ႇၼႆႉ ပေႃးႁဝ်းၼိုင်ႈတဝ်ၵေႃႈ ၼိုင်ႈၶုၼ်ႇၼႃႇ ၼႃႇ။ ပေႃးႁဝ်းဢမ်ႇတဝ်မၼ်းၼႆၵေႃႈ တေသႂ်ၵႂႃႇၵူၺ်း၊ ထႅင်ႈသွင်သၢမ်ဝၼ်း မၼ်းၵေႃႈသႂ်ၵေႃႉလဵဝ်မၼ်းၼႃႇ ၼႃႇ။ ၼႂ်းမိူင်းၵူၼ်းၼႆႉ မၼ်းပဵၼ်သိတ်ႉထိ ၶွင်ၽႂ်ၶွင်မၼ်း။ ပေႃးၵႂၢမ်းတႆးပိူၼ်ႈဝႃႈ မၼ်းပဵၼ်သုၼ်ႇတူဝ် ၶွင်ၽႂ်ၶွင်မၼ်းၼႃႇ၊ ဢၶႂၢင်ႉၽႂ် ဢၶႂၢင်ႉမၼ်း၊ တၢင်းယိူင်းဢၢၼ်းၽႂ် တၢင်းယိူင်းဢၢၼ်းမၼ်း၊ တၢင်းႁၼ်ၽႂ် တၢင်းႁၼ်မၼ်း၊ မၼ်းပဵၼ်သုၼ်ႇတူဝ်ၽႂ် သုၼ်ႇတူဝ်မၼ်း။ ပွႆႇၶဝ်ႁဵတ်း ပွႆႇၶဝ်လၢတ်ႈ ႁဝ်းၵေႃႈယႃႇပေမေႃးမေး။ ပေႃးႁဝ်းမေႃးမေးၼႆႉ ပိူၼ်ႈဝႃႈ မႃတူဝ်ၼိုင်ႈပဵၼ်မႃဝႃႈ ႁမ်ႉၵႂႃႇၶူပ်းၼႆႉ ပေႃးမႃလီၼႆႉ ၵႂႃႇၶူပ်းမႃဝႃႈ ၵေႃႈပဵၼ်မႃဝႃႈၸွမ်းၵၼ်ၼႆဝႃႈ ဝၢင်းၸပ်းၵၼ် ပဵၼ်မႃဝႃႈၸွမ်းၵၼ်ၵႂႃႇ။ ပေႃးမႃဝႃႈ မႃယွင်ႇၼႆၵႂႃႇ ၵမ်းမႃယွင်ႇ မႃယွင်ႇတင်းမႃလီၶူပ်းၵၼ် မႃလီၵေႃႈၵၢႆပဵၼ်မႃ ၸဵၼ်းယဵၼ်းပဵၼ်မႃဝႃႈၵႂႃႇၸွမ်းၵၼ်။ ပေႃးႁဝ်းတေၵႂႃႇသဵၼ်ႈတၢင်းၼႆႉ ပေႃးႁဝ်းၵႂႃႇတၢင်းၼႆႉ ပေႃးမႃႁဝ်ႇ ႁဝ်းၵေႃႈၵဵပ်းမႃႁဵၼ်းပိုဝ်းမႃ၊ ၵမ်းၵမ်းမႃႁမ်ႉႁဝ်ႇ ႁဝ်းၵေႃႈၵဵပ်းမႃႁဵၼ်းပိုဝ်းမႃ။ ဢၼ်ႁဝ်းၶႂ်ႈၵႂႃႇၵေႃႈ မၼ်းႁွတ်ႈႁေပွၵ်ႈဢႃႈ တီႈႁဝ်းတေၶႂ်ႈၵႂႃႇၼၼ်ႉ မၼ်းထိုင် ႁဝ်းၵုမ်ႇလူဢဝ်မႃႁဵၼ်းပိုဝ်းမႃၵူၺ်း။ မႃၵေႃႈသမ်ႉ ပေႃးႁဝ်းပိုဝ်းမၼ်း မၼ်းသမ်ႉႁဝ်ႇႁဝ်း၊ ႁဝ်းသမ်ႉလူဝ်ႇပိုဝ်းထႅင်ႈ မၼ်းသမ်ႉမႃးႁဝ်ႇႁဝ်းထႅင်ႈ ပဵၼ်ၸိူင်ႉၼၼ်ၼႃႇ။ ထႅင်ႈၶေႃႈၵေႃႈ ပိူၼ်ႈဝႃႈ ထႅင်ႈၶေႃႈၵေႃႈဝႃႈ ပိူၼ်ႈၵႆႉသွၼ်ဝႃႈ မႃႁဝ်ႇၸွမ်းၵူၼ်ႈၸၢင်ႉ ၸၢင်ႉပႆယုင်ႇယုင်ႇၵႂႃႇ မႃႁဝ်ႇတိၵ်းတိၵ်း။ ၵႃႈၸၢင်ႉၵေႃႈ မၼ်းတိူဝ်ႉၸႂ်မၼ်း မၼ်းတိူဝ်ႉၼဵၼ်မၼ်းၼႃႇ ပႆၵႂႃႇတိၵ်းတိၵ်းဢႃႈ လူဝ်ႇပဵၼ်ၸိူင်ႉၸၢင်ႉၼၼ်ႉ။ ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ႁႄႇလူဝ်ႇ မႂ်ႇသုင်ၶႃႈ။ မီးပီႈၼွင်ႉထၢမ်မၢႆၽူင်းမႃးယဝ်ႉ၊ ပေႃးဝႃႈထၢမ်ၼႆၵေႃႈ ႁဝ်းၶႃႈတေလၢတ်ႈပၼ်ၼႃႇ။ ဢၼ်ၼႆႉလႆႈတႅမ်ႈမႃးဝႃႈ 649 ၼေႃႈ၊ 649 ၼႆႉ ပွင်ႇဝႃႈ လီတႄႉတႄႉၶႃႈၼႃႇ။ 64 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႆၶႃႈ။ ၵွပ်ႈပိူဝ်ႈႁဝ်းပဵၼ်ၵူၼ်းမေႃလၢတ်ႈမေႃဢုပ်ႇ၊ ႁဝ်းပဵၼ်ၵူၼ်းမီးတၢင်းႁူႉ၊ ႁဝ်းပဵၼ်ၵူၼ်းမီးလွင်ႈယဵၼ်ႇယႄႇ လွင်ႈဢုပ်ႇလွင်ႈၸႃ ၶႅမ်ႉလႅပ်ႈလႄႈ ပိူၼ်ႈဝႃႈ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၶႃႈ။ 64 ၶႃႈၼႃႈ။ ပေႃးပဵၼ် 649 ၸိူင်ႉၼႆသမ်ႉ ၵဝ်ႈၼႆႉ ပွင်ႇဝႃႈ ဝႆးလိူဝ်သၢမ်ပုၼ်ႈၶႃႈၼေႃႈ၊ ဝႆးလိူဝ်သၢမ်ပုၼ်ႈ။ ပေႃးမိူၼ်တင်း သၢႆလႅင်းၼႆႉ မီးဢၼ်လဵဝ်ၼႆၼေႃႈ၊ ပေႃးဢဝ်ၵဝ်ႈမႃးသႂ်ႇၼႆ လႅင်းမႃးထႅင်ႈသၢမ်ဢၼ်ၶႃႈ။ ပုင်ႇၸၢမ်မိူၼ်ႁိုဝ်ၼႆ မိူၼ်မၢၵ်ႇပႆႇထၢတ်ႈၼိုင်ႈလုၵ်ႈ မၼ်းၵေႃႈလႅင်းယူႇ။ ပေႃးဢဝ်သၢမ်လုၵ်ႈမႃးသႂ်ႇၸွမ်းၵၼ်ႁႂ်ႈထွင်ႇၼႆ ၼိုင်ႈၶႅၼ်းႁႅင်းလႅင်းၼမ်ၽၢႆႇၼၼ်ႉ ပွင်ႇဝႃႈၸိူင်ႉၼၼ်ၶႃႈ။ 649 ၼႆႉ ဝႆးလိူဝ်ဢၼ်ႁဝ်းမီးဝႆႉထႅင်ႈသၢမ်ပုၼ်ႈၶႃႈၼေႃႈ။ မိူဝ်ႈၵႆႈၶႃႈဝႃႈၼႃႇ လွင်ႈမေႃလၢတ်ႈမေႃၸႃ လွင်ႈမေႃဢုပ်ႇ လွင်ႈမေႃဢဝ်ၼမ်ႉၸႂ်ပိူၼ်ႈ လွင်ႈမေႃၵပ်းသိုပ်ႇပိူၼ်ႈ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႆ ပဵၼ်ၵူၼ်း ၽႂ်လႆႈယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၶႃႈ။ 6446 ၼႆႉၼႃႇ။ ၵမ်းၼႆႉ ပေႃးဢဝ်ၵဝ်ႈမႃးသႂ်ႇၼႆၵေႃႈ ဢၼ်တီႈလီၼႆႉ လိူဝ်မႃးထႅင်ႈသၢမ်ပုၼ်ႈၶႃႈ၊ လိူဝ်မႃးထႅင်ႈသၢမ်ပုၼ်ႈ။ ဢၼ်ၼႆႉ တႅမ်ႈမႃး 649 ၼႆႉၵေႃႈ ၶႅမ်ႉၶႃႈၼေႃႈ။ ၵေႃႈၼႆႉၵေႃႈ တႅမ်ႈၶိုၼ်ႈမႃးထႅင်ႈ 094-8644-4898။ ဢၼ်ၼႆႉၵေႃႈ ၶႅမ်ႉတႄႉတႄႉၶႃႈ။ ပေႃးဝႃႈ 6446 ၼႆႉၵေႃႈ မေႃလၢတ်ႈမေႃၸႃၶႃႈ။ လွင်ႈဢုပ်ႇတၢင်းၸႃ လွင်ႈဢုပ်ႇတၢင်းလၢတ်ႈၼႆႉ ၶႅမ်ႉၼႃႇ၊ ပဵၼ်လွင်ႈယဵၼ်ႇငႄႈၶႃႈ၊ ယဵၼ်ႇငႄႈလီ။ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၶႃႈ။ 6446။ ၵမ်းၼႆႉ 8668 ၼႆႉၵေႃႈ ပဵၼ်ၵူၼ်းႁႃငိုၼ်းၵႄႈၶႃႈ၊ ႁႃငိုၼ်းလႅတ်း ပဵၼ်ၵူၼ်းၶတ်းၸႂ်ႁႃငိုၼ်းတႄႉတႄႉဝႃႈ 866868။ ၵမ်းၼႆႉ 44 ၼႆႉ ပိူၼ်ႈႁွင်ႉဝႃႈ ၵူၼ်းၵႆႉဢုပ်ႇ ၵႆႉလၢတ်ႈ ၵႆႉယုမ်ႉ ၵႆႉၶူဝ် မေႃဢုပ်ႇမေႃလၢတ်ႈၼႃႇ၊ လၢတ်ႈသင်ၵေႃႈၶႅမ်ႉၶႃႈၼေႃႈ။ တီႈဢၼ်ပဵၼ် 4884 ၼႆႉတႄႉ လႆႈသတိလွင်ႈ မီးၵူၼ်းဢၼ်ဢမ်ႇယူဝ်းတေႃႇႁဝ်းၶႃႈၼေႃႈ၊ ၵူၼ်းဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်း။ 4884 ၼႆႉ တေမီးၵူၼ်းဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်း၊ ၶဝ်တေမႃးလၢတ်ႈႁႂ်ႈႁဝ်းၼႆႉ သုမ်းၼႃႇ၊ လၢတ်ႈႁႂ်ႈႁဝ်းသုမ်း။ ဢၼ်ၼႆႉၵေႃႈ ပဵၼ်တူဝ်ထူပ်းလုင်းသြႃႇႁေၵေႃႈ ဢဝ်မႃးၶႆႈၼႄပဵၼ်လွင်ႈတႄႉၶႃႈ။ မိူဝ်ႈၵူႈပွၵ်ႈၼႆႉ ပဵၼ်ၶူးသွၼ်ယူႇၸွမ်းႁဝ်းၶႃႈ မိူဝ်ႈပၢၼ်တပ်ႉသိုၵ်းမိူင်းတႆး MTA မိူဝ်းသိုဝ်ႉႁိူၼ်းတီႈတွင်ႇၵျီးဝႃႈ။ ပေႃးသိုဝ်ႉႁိူၼ်းယဝ်ႉၼႆသမ်ႉ ပိူၼ်ႈဢဝ်ၸေႈပဝ်ႇမႃးပၼ်မၼ်းႁေၵေႃႈဝႃႈ လူင်းလၢႆးမိုဝ်းလႄႈ တဵၵ်းလၢႆးမိုဝ်းလႄႈၼႆဝႃႈ၊ တဵၵ်းဢဝ်သဵၼ်ႈၸိုဝ်ႈလႄႈၼႆ။ မၼ်းၵေႃႈပွင်ႇဝႃႈ မႃးယူႇမိူင်းၼႆႉၼႆ ၼႂ်းၸေႈၼႆႉ သမ်ႉမီးသင် သမ်ႉၸႂ်ႉႁဝ်းတဵၵ်းလၢႆးမိုဝ်း သမ်ႉၸႂ်ႉႁဝ်းသဵၼ်ႈၸိုဝ်ႈ ၸေႈပဝ်ႇၶၢဝ်သူလုတ်ႇၼႆႉ မီးသင်ဢေႃႈၼႆဝႃႈ။ မၼ်းၵေႃႈတဵၵ်းဢႃႈ၊ မၼ်းၵေႃႈတဵၵ်းႁေ သဵၼ်ႈႁေဝႃႈ၊ တဵၵ်းလၢႆးမိုဝ်းႁေ သဵၼ်ႈပၼ်ႁေ။ ပိူၼ်ႈၵေႃႈမိူဝ်းၵႂႃႇ ထႅင်ႈဢမ်ႇႁိုင်ၼၼ်ႉၼႃႇ ၶဝ်ၵေႃႈတႅမ်ႈတူဝ်လိၵ်ႈသႂ်ႇဝႃႈၼႃႇ၊ ၶဝ်ၵေႃႈတႅမ်ႈတူဝ်လိၵ်ႈသႂ်ႇႁေၵေႃႈ လႆႈၵႂႃႇၶိုၼ်ႈလုမ်းၶႃႈ။ ပေႃးၵႂႃႇၶိုၼ်ႈလုမ်းၼႆ ပိူၼ်ႈၵေႃႈဝႃႈ ၼႆႉ ၼႂ်းလိၵ်ႈၼႆႉ တႅမ်ႈဝႃႈ ႁိူၼ်းလင်ၼႆႉ သူလႆႈႁပ်ႉငိုၼ်းယဝ်ႉ၊ ၶၢႆပၼ်ႁဝ်းယဝ်ႉ၊ လၢႆးမိုဝ်းသူၵေႃႈတဵၵ်းဢႃႈ၊ လၢႆးသဵၼ်ႈသူၵေႃႈမီးဢႃႈ၊ ႁိူၼ်းလင်ၼႆႉ ႁဝ်းသိုဝ်ႉယဝ်ႉၼႃႇ၊ ႁဝ်းသိုဝ်ႉယဝ်ႉ၊ ငိုၼ်းၵေႃႈႁဝ်းပၼ်ဢႃႈ၊ သူလူဝ်ႇဢဝ်ႁႅၼ်းၶူဝ်းၵႂႃႇ ၵႂႃႇယူႇတီႈလႂ်ၵေႃႈၵႂႃႇ ႁဝ်းတေမႃးယူႇဢႃႈၼႆ။ လႆႈၵႂႃႇၶိုၼ်ႈလုမ်း၊ ၽိူဝ်ႇၵႂႃႇၶိုၼ်ႈလုမ်းၼႆႉ ၵွပ်ႈပိူဝ်ႈ သၢၵ်ႈသေႇလၵ်းထၢၼ်မၼ်း ဢၼ်ႁဝ်းလႆႈတဵၵ်းလၢႆးမိုဝ်း ဢၼ်ႁဝ်းလႆႈသဵၼ်ႈၼၼ်ႉ သဵၼ်ႈၸိုဝ်ႈႁဝ်းၼၼ်ႉ ဢၼ်ႁဝ်းလႆႈတႅမ်ႈၸိုဝ်ႈႁဝ်းလူင်းၵႂႃႇၼၼ်ႉ သမ်ႉပေႃးမီးဝႆႉ ၵွပ်ႈပိူဝ်ႈဢမ်ႇၸၢင်ႈထဵင်သင်ၶႃႈ။ သုမ်းလၢႆလၢႆႁိူၼ်းလင်ၶႃႈ။ ဢၼ်ၼႆႉ မိူဝ်ႈလဵဝ်ၵေႃႈ မႃးယဵပ်ႉၶူဝ်းမီးယူႇတီႈၵဵင်းမႆႇၼႃႇၶႃႈ။ တူဝ်ၵေႃႈတိုၵ်ႉမီး တင်းၽူဝ်တင်းမေး ဢမ်ႇပႆႇတၢႆၶႃႈ။ ၼႆႉပဵၼ်လွင်ႈတႄႉၶႃႈၼေႃႈ။ 4884 ၼႆႉ ပဵၼ်ၸိူင်ႉၼၼ်ၶႃႈ။ မၼ်းတေမီးၵူၼ်းၵႅမ်ႇဢမ်ႇလီတီႈႁဝ်း ႁဵတ်းႁႂ်ႈႁဝ်းလူႉသုမ်းၼႆၶႃႈ။ ပေႃးဝႃႈၽႂ်မီး 4884 ၼႆၵေႃႈ ဝႆႉသတိၶႃႈၼေႃႈ၊ ဝႆႉသတိ လွင်ႈလူႉလွင်ႈသုမ်း ဢၼ်ပိူၼ်ႈၵႅမ်ႇဢမ်ႇလီတေႃႇႁဝ်း ပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်းၼႆၶႃႈၼေႃႈ။ ၵမ်းၼႆႉသမ်ႉ 9889 တႄႉ ပဵၼ်ၶုၼ်ႁေႃၶမ်းပိူၼ်ႈၼႃႇၶႃႈ။ 89 98 ၼႆႉ ပဵၼ်ၶုၼ်ႁေႃၶမ်းၶႃႈၼေႃႈ။ ၶုၼ်ႁေႃၶမ်းၼႆႉ တီႈပွင်ႇဝႃႈၸိူင်ႉႁိုဝ်ၼႆ ဢထိပ်ႉပႄႇပွင်ႇဝႃႈ တူဝ်ၼပ်ႉတင်းသဵင်ႈၼႆႉ 89 98 ၼႆႉ ယႂ်ႇလိူဝ်ပိူၼ်ႈၼႃႇ။ ၵမ်းၼႆႉ ၽွၼ်းလီမၼ်း ၵူၼ်းဢၼ်ၸႂ်ႉ 9889 ၼႆႉသမ်ႉ မိူၼ်ၼင်ႇၶုၼ်ႁေႃၶမ်းၶႃႈဝႃႈ။ ဢၵျၢမ်ႇၵေႃႈယႂ်ႇ ၸႂ်ၵေႃႈယႂ်ႇၼႃႇ၊ တၢင်းႁဵတ်းတၢင်းသၢင်ႈ တၢင်းဝူၼ်ႉတၢင်းၸဵၼ်းၸႃးၵေႃႈယႂ်ႇ၊ လွင်ႈၶိုင်လွင်ႈပွင်ၸိူဝ်းၼႆႉ ဢဝ်လွင်ႈယႂ်ႇလၢႆလၢႆ။ ပေႃးလႆႈငိုၼ်းၵေႃႈ ဢဝ်ငိုၼ်းၼမ်ၼမ်ၼႃႇ၊ မၼ်းဢမ်ႇၸႂ်ႈႁူဝ်သိပ်း ႁူဝ်ပၢၵ်ႇ ႁူဝ်ႁဵင် မၼ်းဢမ်ႇၸႂ်ႈၼႃႇ၊ မၼ်းတေဢဝ်ႁူဝ်သႅၼ် ႁူဝ်လၢၼ်ႉမၼ်းႁႂ်ႈၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽႂ်မီး 89 98 ၼႆႉ ပွင်ႇဝႃႈ ၵႂၢမ်းၶဝ်လၢတ်ႈဝႃႈ မီးပႃႇရမီႇ မီးဢမ်းၼၢတ်ႈတဵမ်ထူၼ်ႈၼႆၶႃႈၼေႃႈ။ မီးပႃႇရမီႇ မီးဢမ်းၼၢတ်ႈတဵမ်ထူၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပွင်ႇဝႃႈ ပဵၼ်ၶုၼ်ႁေႃၶမ်းၶႃႈဝႃႈ ၽႂ်လႂ်မီး 89 98 ၼႆၶႃႈၼႃႇ။ ယဝ်ႉၵေႃႈ ပေႃးပဵၼ် 998 ဢမ်ႇၼၼ်ၵေႃႈ 899 ၼႆသမ်ႉ လွတ်ႈၽေးၸွမ်းၶႃႈၼေႃႈ။ ၵူၺ်းၵႃႈ ပေႃးပႅတ်ႇသွင်တူဝ်ၸိူင်ႉၼႆလႄႈ 898 ၸိူင်ႉၼႆလႄႈ ၵေႃႈလႆႈထိင်းၸႂ်ၶႃႈၼႃႇ။ ႁဝ်းတေပဵၼ်ၵူၼ်းၸႂ်ဝႆး ႁဝ်းတေပဵၼ်ၵူၼ်းၸႂ် ႁိပ်းႁိပ်းၼႅတ်ႈၼႅတ်ႈ ၼႃႇ။ တေလႆႈယဵၼ်လွင်ႈတၢင်းၸႂ်ဝႆႉၽွင်ႈၵႂႃႇ ၼႃႇ။ ပေႃးဝႃႈ 8998 ၼႆႉ မၼ်းပဵၼ်တူဝ်ၼပ်ႉၶုၼ်ႁေႃၶမ်းၼႆၶႃႈၼေႃႈ။ မႃးတူၺ်းထႅင်ႈ 0628538961 ဢၼ်ၼႆႉၶႅမ်ႉၶႃႈ။ 61 ၼႆႉ ပွင်ႇဝႃႈ မီးပၵ်းပိူင်လီ ၵဵပ်းငိုၼ်း ၸူႉငိုၼ်း ႁွမ်ငိုၼ်းလႆႈလီ။ ပေႃးလႆႈမႃးၵေႃႈ မေႃၵဵပ်းမေႃႁွမ် ဢမ်ႇၸၢႆႇၶႃႈ။ 61 ၼႆႉၼႃႇ ပဵၼ်ၵူၼ်းမီးပၵ်းပိူင် ပၵ်းပိူင်လီ ၼႃႇ ပဵၼ်ၵူၼ်းမီးပၵ်းပိူင်လီၶႃႈ။ ၵမ်းၼႆႉ 62 ၼႆႉသမ်ႉ လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်း။ 62 26 ၼႆႉ ၵူၼ်းၵႃႉၵူၼ်းၶၢႆၼႆႉၶႃႈ မႅၼ်ႈ။ ပေႃးဝႃႈလၢတ်ႈတေႃႇလုၵ်ႈ ဢၼ်ပိူၼ်ႈမႃးသိုဝ်ႉၼႆႉၼႃႇ လၢတ်ႈတေႃႇဢၼ်ၵူၼ်းမႃးသိုဝ်ႉၶူဝ်းသိုဝ်ႉၶွင်ႁဝ်းၼၼ်ႉ သိုဝ်ႉၵုၼ်ႇသိုဝ်ႉသင်ၼၼ်ႉ ၶဝ်မေႃၼႃႇ။ 62 26 ၼႆႉ ပိူၼ်ႈဝႃႈလၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်းၶႃႈၼေႃႈ။ ၵမ်းၼႆႉ 28 ၼႆႉသမ်ႉ လႆႈငိုၼ်းၼမ်ၶႃႈ လႆႈငိုၼ်းၵွၼ်ႈယႂ်ႇၶႃႈ။ 85 ၼႆႉသမ်ႉ ပဵၼ်ၵူၼ်းလၵ်းၵူၼ်းလႅတ်း ယိူင်ႈသင်ၵေႃႈ မိူၼ်ၼၼ်ႉ ႁဵတ်းၼႆၶႃႈ။ 53 35 သမ်ႉ မီးဢမ်ႇၼၢတ်ႈ မီးဢမ်ႇၼၢတ်ႈၼိူဝ်လုၵ်ႈၼွင်ႉၼႃႇ ဢုပ်ႉလႆႈလုၵ်ႈၼွင်ႉ ၸိူင်ႉၼႆၶႃႈ။ 38 ၼႆႉသမ်ႉ ပဵၼ်ၵူၼ်းၸႂ်ႉႁႅင်းတူဝ် ၵူၼ်းပိတ်ႉပူႇလုင်းႁႃႉ ၵူၼ်းလဵၼ်ႈၶူၼ်ၵႆႇႁႃႉ ပၢတ်ႉသၵ်ႉပေႃးႁႃႉ ၸိူင်ႉၼႆ။ ၵူၼ်း 38 ၼႆႉ ပဵၼ်ဢွၵ်ႇႁႅင်းတူဝ်ၶႃႈ ၼႃႇ ဢွၵ်ႇႁႅင်းတူဝ်။ 89 တႄႉ ပဵၼ်ၶုၼ်ႁေႃၶမ်း မိူၼ်ဝႃႈမိူဝ်ႈၼႆႉ မီးဢမ်ႇၼၢတ်ႈ မီးပႃႇရမီႇၶႃႈ 89။ 96 ၼႆႉသမ်ႉ 96 69 ၼႆႉ လႆႈငိုၼ်းလီၼႃႇ လႆႈငိုၼ်းလီၶႃႈ။ 96 69 လႆႈငိုၼ်းလီ။ 61 ၼႆႉၵေႃႈ သမ်ႉမီးပၵ်းပိူင်လီၶႃႈ ၶႅမ်ႉၶႃႈ ဢၼ်ၼႆႉၶႅမ်ႉ။ ထႅင်ႈၵေႃႉၶႃႈၼေႃႈ 0860989245 ဢၼ်ၼႆႉၵေႃႈ ဢၼ်တီႈလႆႈသတိ ၼႂ်း 10 တူဝ်ၼႆႉ မီး 06 ၶႃႈၼေႃႈ။ 06 06 ၼႆႉ ငိုၼ်းႁူဝ်ႈၼႃႇ လႆႈမႃးၵေႃႈ ဢမ်ႇၸူႉလႆႈ ဢမ်ႇႁွမ်လႆႈ သဵင်ႈၵႂႃႇၶိုၼ်း။ ယဝ်ႉၵေႃႈ ၼႂ်းယေႃးၵႃႇၼႂ်းတူဝ်ၵေႃႈ တေပဵၼ်ယေႃးၵႃႇတွင်ႉၼွႆႉ ၶိုၼ်ႈမူၺ်ႈ ၸဵပ်းၵႅၼ်ႇ သႂ်ႇလူင်း ၸိူင်ႉၼႆၶႃႈ။ ဢၼ်ၼႆႉၵေႃႈ လႆႈသတိၼႃႇ 06 60 ၼႆႉ။ ပေႃးလိူဝ်ၸိူင်ႉၼၼ်ၵေႃႈ လီၶႃႈ။ 89 98 ၼႆႉၵေႃႈ ၶႅမ်ႉၶႃႈ လွတ်ႈၽေးလီ။ 92 ၼႆႉၵေႃႈ ႁၢင်ႈလီၼႃႇ။ 24 ၼႆႉ တၢင်းလၵ်းလႅမ် မေႃလၢတ်ႈမေႃၸႃၵေႃႈ ၵႅဝ်ႈ။ 45 54 ၼႆႉ ပဵၼ်ၵူၼ်းမီးပိၺ်ႇၺႃႇၶႃႈ။ ၼႆႉၵေႃႈ ၶႅမ်ႉၶႃႈ။ ပေႃး 90 77 ၼႆႉ မၼ်းၸၢင်ႈဢၢၼ်ႇၵႂၢမ်းထမ်းၼၢႆးၶႃႈၼေႃႈ။ ပေႃးဝႃႈ မၼ်းမီးသီႇတူဝ်ၵူၺ်းၶႃႈၼေႃႈ။ သင်ဝႃႈပဵၼ်ၼမ်ႇပၢတ်ႈလူတ်ႉၼႆႉ လူတ်ႉၶိူင်ႈႁႃႉ လူတ်ႉယူၼ်ႉႁႃႉ ၸိူဝ်းၼႆႉ ၼၼ်ႉၵေႃႈ ၼမ်ႇပၢတ်ႈၵႃးႁႃႉ ၸိူဝ်းၼႆႉၵေႃႈ တေလႆႈပွင်ၵၼ်မူတ်းမူတ်းၶႃႈ။ ပွင်ၵၼ်မူတ်းမူတ်း ၸင်ႇၵွႆႈႁေႃးပၼ်ဝႃႈ ပွင်ႇဝႃႈၸိူင်ႉႁိုဝ်ၼႆၶႃႈၼေႃႈ။ ပေႃးပဵၼ်ၼမ်ႇပၢတ်ႈႁိူၼ်း ၼမ်ႇပၢတ်ႈလူတ်ႉၶိူင်ႈ ၼမ်ႇပၢတ်ႈၵႃး ၸိူဝ်းၼႆႉ တေလႆႈပွင်ၵၼ်ၶႃႈ။ ဢဝ်တူဝ်ပွင်မႃးႁေႃးၶႃႈ။ ပေႃးပဵၼ်ၼႂ်းမၢႆၽူင်းတႄႉသမ်ႉ ဢၼ်ႁဝ်းႁၼ်ၼၼ်ႉၶႃႈ ဢၼ်ႁဝ်းႁၼ်ၵပ်းတႃႁဝ်းၼႆႉ ႁဝ်းႁၼ်ၸိူင်ႉႁိုဝ် တေပဵၼ်ၸိူင်ႉၼၼ်ၵူၺ်း။ ဢၼ်ၼၼ်ႉတႄႉ ဢမ်ႇလူဝ်ႇပွင်ၶႃႈၼေႃႈ ဢမ်ႇလူဝ်ႇပွင်ၶႃႈ။ ပေႃးတူၺ်းၼမ်ႇပၢတ်ႈႁိူၼ်း ၼမ်ႇပၢတ်ႈၵႃး ၼမ်ႇပၢတ်ႈလူတ်ႉ ၸိူဝ်းၼႆႉတႄႉ တေလႆႈပွင်ၵၼ်ၶႃႈၼေႃႈ။ ထႅင်ႈၵေႃႉၶႃႈၼေႃႈ 0989982568 ဢၼ်ၼၼ်ႉတႄႉ လီတႄႉတႄႉၶႃႈၼႃႇ လီၵူႈမဵဝ်းၶႃႈ။ လုင်းသြႃႇၵေႃႈ ၸႂ်ႉ 68 မိူၼ်ၵၼ်ၼႃႇ။ 68 မီးသွင်ပိူဝ်းၵၼ်ၼႃႇ။ မၼ်းႁဝ်းၵေႃႈၸႂ်ႉ 68 68 လႆႈလီၶႃႈ။ 68 ၼႆႉ ပဵၼ်ၵူၼ်း ယိူင်ႈသင်ၵေႃႈမိူၼ်ၼၼ်ၶႃႈ ယိူင်ႈသင်ၵေႃႈမိူၼ်ၼၼ်။ ပေႃးႁဝ်းၵႂႃႇႁၼ် ဢၼ်ႁဝ်းၶႂ်ႈယိူင်ႈၼၼ်ႉၵေႃႈ ႁဝ်းမႃးယိူင်ႈ မၼ်းၵေႃႈမိူၼ်ၼႃႇ။ ပိူၼ်ႈႁွင်ႉ ၵွပ်ႉပီႇၼႃႇ ၵွပ်ႉပီႇ ၵွပ်ႉပီႇမၼ်းလီလီ။ လႄႈၵေႃႈ 08234540330 ဢၼ်ၼႆႉတႄႉ ဢမ်ႇလီၶႃႈ။ ၼၢင်းမျႃႉ ပိၼ်ႇတႃႇ ၸိူင်ႉၼႆတႄႉ လူဝ်ႇပႅတ်ႈဝႆးဝႆးၶႃႈဢေႃႈ။ မၼ်းမီးငိုၼ်းႁႂ်ႈတူဝ်ၶႃႈ၊ တူဝ်ငိုၼ်းပႃးႁႂ်ႈတူဝ်ၼႃႇ၊ တူဝ်ငိုၼ်းပႃးႁႂ်ႈတူဝ်။ ပေႃးဝႃႈႁဝ်းၽုၵ်ႇ မၢၵ်ႇၸွၵ်း မၢၵ်ႇမူင်ႈ မၢၵ်ႇလၢင်းၼႆႉ ပေႃးမီးတူၼ်ႈလၢႆလၢႆ ပေႃးဢမ်ႇမီးမၢၵ်ႇၵေႃႈ မၼ်းဢမ်ႇလႆႈၵိၼ်ၶႃႈၼႃႇ၊ မၼ်းထူင်ၶႃႈၼေႃႈ။ ဢဝ်ပႅတ်ႈႁႂ်ႈလႃႈ။ ပေႃးႁဝ်းၸႂ်ႉမၢႆၽူင်းၼႆၵေႃႈ ပေႃးဢမ်ႇပႃးတူဝ်ငိုၼ်းၼႆၵေႃႈ ႁဝ်းၸႂ်ႉလၢႆပီၵေႃႈ မၼ်းၵေႃႈဢမ်ႇမီးငိုၼ်းၼႃႇ၊ 5 ပီ 6 ပီၵေႃႈ မိူၼ်ၼၼ်ၼႃႇ၊ 10 ပီၵေႃႈ မိူၼ်ၼၼ်ၼႃႇ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈမၼ်းမီးတူဝ်ငိုၼ်း မီးတူဝ်လီၼႆၵေႃႈ ဢဝ်ပႅတ်ႈႁႂ်ႈၼႃႇ။ လုင်းသြႃႇဝႃႈ ဢဝ်ပႅတ်ႈႁႂ်ႈလႃႈ ႁႃမႂ်ႇၶႃႈၼႃႇ ႁႃတူဝ်မီးငိုၼ်းမႃးၸႂ်ႉၶႃႈၼေႃႈ။ ပိုင်ႈၵုင်ႇမုၼ်ငဝ်းပေႃႈမႄႈ 0628984594 ၼႃႇ လီၶႃႈ လီၶႃႈ လီၵူႈတူဝ်ၶႃႈ။ ထႅင်ႈ 0896001402 ดีไหมครับ။ ဢၼ်ၼႆႉ ยังไม่ดีครับ။ တူဝ်မီးငိုၼ်းၼၼ်ႉပႃးၶႃႈၼေႃႈ၊ တူဝ်ငိုၼ်းမၼ်းမီးၶႃႈ၊ မၼ်းမီးငိုၼ်းၶႃႈၼေႃႈ၊ ႁႃမႂ်ႇၶႃႈၼေႃႈ။ သၢႆၼမ်ႉၶူင်းၼႃႇ၊ သၢႆၼမ်ႉၶူင်း ပေႃးတေတႅမ်ႈမႃးလိၵ်ႈတႆးၼႆႉ ႁႂ်ႈတႅမ်ႈၾွၼ်ႉပၢင်လူင်ၶႃႈၼႃႇ။ ပေႃးပဵၼ်ၾွၼ်ႉတၢင်ႇမဵဝ်းၼႆႉ မၼ်းဢၢၼ်ႇလႆႈၶႃႈ၊ လႆႈၾွၼ်ႉပၢင်လူင်ဢၼ်လဵဝ်ၶႃႈၼေႃႈ။ ယဝ်ႉၵေႃႈ ၵႅင်းမူၼႆႉ ဢၼ်ၼႆႉ 0634195742 ၼႃႇ။ ဢၼ်ၼႆႉၵေႃႈ 42 ၼႆႉ တူဝ်ငိုၼ်း၊ 4224 ၼႆႉ ပဵၼ်တူဝ်ငိုၼ်း၊ ၵေႃႈမီးတူဝ်လဵဝ်ၼၼ်ႉၼႃႇၼေႃႈ။ ၵျေႃႇဝိၼ်းၼႃႇ 08059474 651 ၼႃႇ။ လႆႈယူႇၶႃႈ ၸႂ်ႉလႆႈၶႃႈ ၸႂ်ႉလႆႈ။ 54 ၼႆႉၵေႃႈ ပဵၼ်ၵူၼ်းမီးပိင်ႇၺႃႇၼႃႇ။ 47 ၼႆႉ 4774 ၼႆႉ လၢတ်ႈသင်ၵေႃႈ ပိူၼ်ႈယုမ်ႇႁႃႉ။ 4664 ဢၼ်ၼႆႉပဵၼ်ငိုၼ်းႁႃႉ မီးငိုၼ်းၼႃႇ။ 6556 ၵေႃႈမီးငိုၼ်းၼႃႇ။ 5115 ၼႆႉၵေႃႈ မီးၵူၼ်းၸွႆႈထႅမ်ၼႃႇ။ လီၶႃႈ။ ၵမ်းၼႆႉႁမ်ႉ 0989982568 မႃးၵႆႉၶႅမ်ႉၶႃႈ တူၺ်းပၼ်ၼႃႇ ၼႆႉ ၶႅမ်ႉ။ ၵမ်းၼႆႉထႅင်ႈၵေႃႉ 0649704565 ၼေႃႈ။ ဢၼ်ၼႆႉတႄႉ မီးငိုၼ်းၶႃႈ ၼႆႉလႄႈ မီးငိုၼ်းၶႃႈ။ ၸႂ်ႈၼႆၶႃႈၼေႃႈ။ ဢၼ်မိူဝ်ႈၵႆႈၼၼ်ႉ မီးငိုၼ်း ၸႂ်ႈၼႆၶႃႈ။ ၶုမ်ပၢင်ၶိူဝ်းတႆး 0875048397 ၼႃႇ။ မၼ်းပႃးတူဝ်ငိုၼ်းႁႂ်ႈတူဝ်ၶႃႈ။ ပေႃးၶႂ်ႈမီးငိုၼ်းၼမ်ၼႆ လူဝ်ႇႁႃဢၼ်တူဝ်မီးငိုၼ်းမၼ်းၶႃႈၼေႃႈ။ ဢၼ်မီးငိုၼ်းမၼ်းၼႆႉ 2442 2662 2882 ဢၼ်ၼႆႉတူဝ်မီးငိုၼ်းၶႃႈ။ 3663 တူဝ်မီးငိုၼ်းၶႃႈၼေႃႈ။ 4664 5665 တူဝ်မီးငိုၼ်းၶႃႈ။ 7887 ၼႃႇ 6996 ၸိူဝ်းၼႆႉ ပဵၼ်တူဝ်မီးငိုၼ်းၶႃႈၼေႃႈ။ 0652183670 ဢၼ်ၼႆႉဢမ်ႇလီၶႃႈ။ ဢၼ်ၼႆႉဢဝ်ပႅတ်ႈႁေ ဢၼ် 18 ၵေႃႈဢမ်ႇလီ၊ 12 ၵေႃႈဢမ်ႇလီ၊ 67 ၵေႃႈဢမ်ႇလီၶႃႈ။ ႁႃမႂ်ႇၶႃႈၼေႃႈ။ ယဝ်ႉၵေႃႈ 0944693895 ဢၼ်ၼႆႉလီၶႃႈ၊ လီတႄႉတႄႉၶႃႈ။ ယဝ်ႉၵေႃႈ 087 ဢၼ်ၼႆႉဢၢၼ်ႇမႃးၵႂႃႇၼေႃႈ။ 0823454030 ဢၼ်ၼႆႉ ပႃးတူဝ်ငိုၼ်းၶႃႈ ဢဝ်ပႅတ်ႈႁေၼႃႇ။ ဢဝ်ၼၢင်းမျႃႉဝိၼ်း ၼၢင်းမျႃႉပိၼ်ႇတႃႇၼႆႉ 0823454030 ၼႆႉ မၼ်းပႃးတူဝ်မီးငိုၼ်းၶႃႈ။ ၵေႃႈၸိူင်ႉၼၼ်ၼႃႇ ႁႃမႂ်ႇၵၼ်ၼႃႇ ဢဝ်ပႅတ်ႈႁေ ပႅတ်ႈယဝ်ႉၵေႃႈ ႁႃမႂ်ႇၵၼ်။ ၵေႃႈၼႆ 0946986372 ၼႃႇ ဢၼ်ၼႆႉၵေႃႈ ဢဝ်ပႅတ်ႈႁေၼႃႇ ယႃႇပေၸႂ်ႉ။ 3773 ၼႆႉ ၺႃးဢုပတ်ႉတိႁဵတ်ႇ ပိူၼ်ႈႁွင်ႉဝႃႈ ၽေးၵိုင်ႉၵၢင်ႉ။ ၵိုင်ႉၵၢင်ႉၵေႃႈ ၺႃးၵႃးၽႃႇ လူတ်ႉၽႃႇ ၵႃးပိၼ်ႈ လူတ်ႉပိၼ်ႈ ဢမ်ႇၼၼ်ၵေႃႈ တူၼ်ႈမႆႉလူမ်ႉသႂ်ႇၶႃႈ ၸိူဝ်းၼႆႉ ၽေးၵိုင်ႉၵၢင်ႉ။ 0816349077 ဢၼ်ၼႆႉ မၼ်းလီၶႃႈ မၼ်းလီၶႃႈ။ รักลูกให้ถูกทาง รักลูกหมดหัวใจ ယွၼ်းထွမ်ႇ 0628957994 ၼႃႇ ဢၼ်ၼႆႉလီၶႃႈ။ 62 ၼႆႉ လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်းၶႃႈၼေႃႈ။ 289 ၼႆႉ ပိူၼ်ႈႁွင်ႉဝႃႈ ႁူင်ၼႆဝႃႈ ပဵၼ်ၼူၵ်ႉႁၢင်ႇသႃႇ။ ပဵၼ်ငိုၼ်းပဵၼ်ၶမ်းၶႃႈၼႆႉ မီးငိုၼ်းၼမ်။ 57 ၼႆႉသမ်ႉ လႅတ်းၼႃႇ လၢတ်ႈၵႂၢမ်းလႅတ်း ပိူၼ်ႈလၢတ်ႈသင်မႃးၼႆၵေႃႈ ပိူၼ်ႈထၢမ်သင်မႃးၵေႃႈ တွပ်ႇတၼ်းပိူၼ်ႈၼႃႇၶႃႈ။ 79 ၼႃႇ 79 97 ၼႆႉ ၵၢၼ်ၵႃႉၶၢႆၼႆႉ ဝႆးၶႃႈ။ 94 49 ၼႆႉ ၽၢႆႇလၢတ်ႈၽၢႆႇၸႃ ၶႅမ်ႉၶႃႈ။ လၢတ်ႈၵႂၢမ်းဢင်းၵိတ်ႉၵေႃႈပီႈ လၢတ်ႈၵႂၢမ်းၶႄႇၵေႃႈပီႈၼႃႇ။ တၢင်းပူၼ်ႉၵေႃႈလႅတ်း လွင်ႈၸႂ်ႉမိုဝ်းထိုဝ် ၸႂ်ႉၶွမ်ႇပိဝ်ႇတိူဝ်ႇ ၸိူဝ်းၼႆႉၵေႃႈလႅတ်း တႄႉၶိူင်ႈၸႂ်ႉၾႆးၾႃႉၼႆႉ လႆႈဝႃႈ ၸႂ်ႉလႆႈၵူႈမဵဝ်းၶႃႈ။ 94 49 ၼႆႉၼႃႇ ပဵၼ်ၵူၼ်းလႅတ်းၶႃႈၼေႃႈ။ ၼမ်ႉတူၵ်းၼႃႇ တၢတ်ႇၵဵင်းတွင်း 0861950827 ၼႃႇ။ မၼ်းပႆႇမီးငိုၼ်းၶႃႈ ဢၼ်ၼႆႉၼႃႇ ႁႃထႅင်ႈၵွၼ်ႇ။ ႁႃ မၼ်းပႆႇမီးငိုၼ်းၶႃႈ။ ပေႃးၶႂ်ႈမီးငိုၼ်းၼႆ ႁႃထႅင်ႈဢၼ်မႂ်ႇၶႃႈၼေႃႈ။ ထႅင်ႈၵေႃႉ 0628264785 ဢၼ်ၼႆႉၶႅမ်ႉၶႃႈ။ ဢၼ်လႆႈမီးငိုၼ်းၼမ်။ ၸူဝ်ႈၶၢဝ်းၽၢတ်ႇယၢၼ်ႁိူၼ်း 0823869919 ဢၼ်ၼႆႉၵေႃႈ လီတႄႉတႄႉၶႃႈၼႆႉ။ 699 ၼႆႉ လႆႈငိုၼ်းလီၵႄႈ။ 919 ၵေႃႈ ပိူၼ်ႈႁူႉၸၵ်းငၢႆႈၼေႃႈ။ 09205734 ဢၼ်ၼႆႉ ဢမ်ႇလီၶႃႈ ဢမ်ႇလီ။ 73 ၼႆႉ ဢမ်ႇလီ 34 ၵေႃႈ ဢမ်ႇလီ။ ဢဝ်ပႅတ်ႈႁႂ်ႈၼႃႇ။ ဢဝ်ၶႃႈ ယိၼ်းၸူမ်းၶႃႈ။ 0652183670 ဢၼ်ၼႆႉ ဢဝ်ပႅတ်ႈႁႂ်ႈ ဢမ်ႇလီ။ 0648755542 ၼႃႇ။ ပႆႇၶႅမ်ႉၶႃႈၼႃႇ ပႆႇၶႅမ်ႉၼႃႇ။ မၼ်း ငိုၼ်းမၼ်းၵႄႇၼႃႇၶႃႈ မီး 42 တီႈလဵဝ်ဢႃႉ ငိုၼ်းမၼ်းၼႃႇ။ ပေႃးဝႃႈ 78 87 ၼႆႉ ဢမ်ႇလႆႈႁႃႉၼႆ မၼ်းၵေႃႈၺႃး 48 ပႅတ်ႈႁႃႉၼႃႇ။ 48 တင်း 75 ၼႆႉ မၼ်းၸႂ်ႈတူဝ်ငိုၼ်းၶႃႈ။ ဢၼ်လူႉၼမ်လိူဝ်ဢၼ်လႆႈၼႃႇ။ ပေႃးလႆႈမႃးၵေႃႈ သဵင်ႈၼမ်လိူဝ် လႆႈမႃးမိုၼ်ႇသမ်ႉ ဢၼ်သဵင်ႈသမ်ႉ ပေႃးမီး 30,000 ဢႃႉ။ 0943980326 ၼႃႇ။ ဢၼ်ၼႆႉၵေႃႈ ပႆႇၶႅမ်ႉၶႃႈၼေႃႈ။ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ 0942619636 ၼႃႇ။ ၸၢႆးလႅင်းၶဵဝ် လႆႈၶႃႈ လႆႈၶႃႈ ၸႂ်ႈလႄႈ ၸႂ်ႈလႄႈၶႃႈ။ 0981628277 ၼႃႇ။ ဢၼ်ၼႆႉၼႆႉ မၼ်းပႆႇမီးငိုၼ်းၶႃႈ။ ႁႃမႂ်ႇၶႃႈ ႁႃမႂ်ႇ။ 0805474651။ တူဝ်ငိုၼ်းမၼ်း ၸႅင်ႈလႅင်းၶႃႈ။ ပႆႇလီၶႃႈ။ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ 0628264785 ၼႆႉတေလႆႈ တူဝ်ငိုၼ်းၼႆႉၼႆႉ 62 28 82 26 64 ၸိူဝ်းၼႆႉ တူဝ်ငိုၼ်းမူတ်းၶႃႈၼႆႉ။ ငိုၼ်းၼမ်ၶႃႈၼႆႉလႄႈ တူဝ်ငိုၼ်းၼမ်။ ပေႃးငိုၼ်းၼမ်ၼႆႉ လီၸႂ်ႉၶႃႈ ၸႂ်ႉလႆႈ။ 0948917703 ၼႃႇ။ ဢၼ်ၼႆႉၵေႃႈ ပႆႇမီးငိုၼ်းၶႃႈ။ ၸိူဝ်းၼႆႉၼႆႉ ဢမ်ႇမီးငိုၼ်း။ ႁႃမႂ်ႇၶႃႈၼေႃႈ။ 0944693895 ၼႆႉ ၼႆႉလီၶႃႈ။ ဢၼ်ၼႆႉလီၶႃႈ။ မိူဝ်ႈၵႆႈၵေႃႈလီ ဢၼ်ၼႆႉၵေႃႈလီ။ 0824070170 ၼႃႇ။ မၼ်းမီးငိုၼ်းၶႃႈ ၸိူဝ်းၼႆႉၼႆႉ။ ႁႃမႂ်ႇၶႃႈၼေႃႈ။ လႄႈၵေႃႈ 0991593234 ၼႆႉလီဢႃႉ ၼႃႇ။ 159 ၼႆႉၵေႃႈ ၵျႃႉၼႃႇ 159 ၼႆႉ 159 ၼႆႉ ပဵၼ်တူဝ်ၼပ်ႉၵႃလူၼ်ႇ ၵႃလူၼ်ႇၼႆႉ ပဵၼ် 159 ၶႃႈ။ ၵႃလူၼ်ႇ တူဝ်ၼပ်ႉၵႃလူၼ်ႇၶႃႈဢႃႉ 159 ၼႆႉ မီးပႃႇရမီႇ မီးဢမ်းၼၢတ်ႈမိူၼ်ၵၼ်ဢႃႉ 159 လီၶႃႈ။ 0803615446 ၼႃႇ ၼၼ်ႉၵေႃႈလႆႈယူႇၼႃႇ။ 0923239528 ၼၼ်ႉၵေႃႈလႆႈယူႇၼႃႇ။ ၸႂ်ႈလႄႈ 0628264785 မိူဝ်ႈၵႆႈထၢမ်မႃးၶႃႈ ၼၼ်ႉလႄႈ 0828255225 ၼႃႇ လႆႈၶႃႈ ၼၼ်ႉလီၶႃႈ။ 0823825226 ၼၼ်ႉၵေႃႈလႆႈ။ ပေႃးသွင်ၼမ်ၼႆႉ တၢင်းႁၵ်ႉလီၼႃႇ ပဵၼ်သွင်ၼႆႉ ပွင်ႇဝႃႈလိူၼ်ၼႃႇ တၢင်းႁၵ်ႉ။ 0976656325 မၼ်းမီး 76 ၶႃႈ ပေႃးမီး 76 လႄႈ ပဵၼ်ၸႂ်ႉၶႃႈ ဢဝ်ပႅတ်ႈႁႂ်ႈ ၸၢႆးသႅင်ဢူး 0948917703 လီၶႃႈ ႁႃမႂ်ႇၶႃႈၼေႃႈ။ လႅင်းမၢဝ်ႇတႆး 0947978678 မၼ်းမီး 67 ၼႃႇ 67 တႄႉ ပဵၼ်ၸႂ်ႉၶႃႈ ဢဝ်ပႅတ်ႈႁႂ်ႈလႄႈ 0628264785 ဢၼ်ၼႆႉလီၶႃႈ။ မိူဝ်ႈၵႆႈၵေႃႈ ဢၢၼ်ႇၵမ်း 081 0981 ၶႃႈ ၶႃႈၼေႃႈၶႃႈ 0981628277 ဢၼ်ၼႆႉမၼ်းမီးငိုၼ်းၶႃႈ ႁႃမႂ်ႇၶႃႈၼေႃႈ။ 0626971168 1698 ဢၼ်ၼႆႉမီးငိုၼ်းၶႃႈ။ ၵူၺ်းၼႃႇ တေၸႂ်ဝႆးၸႂ်ၵျၢမ်းဢိတ်းၼိုင်ႈဢႃႈ။ ပေႃး 98 89 ၼႆႉ ၸႂ်လႆႈထိင်းၸႂ်ၶႃႈၼႃႇ လႆႈထိင်းၸႂ်ၶႃႈ။ 085 542 6539။ ဢၼ်ၼႆႉလီတႄႉတႄႉ။ ဢၼ်ၼႆႉၼႆႉ တေပွၵ်ႈထီႇ 539 ၼႆႉ ပွၵ်ႈထီႇၼႃႇ ပွၵ်ႈထီႇထုၵ်ႇႁူၺ်ၼႃႇ။ ၵေႃႈ ၽႂ်ၶႂ်ႈပွၵ်ႈထီႇ ၶႂ်ႈထုၵ်ႇႁူၺ်ၼႆႉၵေႃႈ မီး 539 5399 9399 824 428 ၸိူဝ်းၼၼ်ႉၼႃႇ။ ဢၼ်တီႈပဵၼ် 639 539 ၼႆႉ ၵႆႉပွၵ်ႈထီႇၵႅတ်ႇၼႃႇ။ 092 323 9528 ဢၼ်ၼႆႉၵေႃႈလီၶႃႈ မီးငိုၼ်းၼမ်ဢၼ်ၼႆႉ။ 081 466 3884 ၼႃႇ။ ၼႆႉၵေႃႈ ၸႂ်ႉလႆႈၵႃႈ 466 ၵေႃႈငိုၼ်းၶႃႈၼေႃႈ၊ 66 ၵေႃႈငိုၼ်းၵႃႈ 63 ၵေႃႈငိုၼ်းဢႃႈၼႃႇ။ ၵူၺ်းၵႃႈ လႆႈသတိ လွင်ႈပိူၼ်ႈတေမႃးယႃႉမႃးၵဝ်းႁဝ်းၼႃႇ၊ ယႃႇပေလႃႈလီႈ တဵၵ်းလၢႆးမိုဝ်းပၼ်ပိူၼ်ႈဢႃႈၼေႃႈ။ ပေႃးႁဝ်းတဵၵ်းလၢႆးမိုဝ်းပၼ်ပိူၼ်ႈ ၵမ်းသုမ်းႁိူၼ်းပဵၼ်လင် မိူၼ်ၸိူင်ႉပီႈၼွင်ႉႁဝ်း ဢၼ်ၺႃးတီႈႁဝ်းလၢတ်ႈမိူဝ်ႈၵႆႈၼၼ်ႉၼႃႇၼေႃႈ။ လႆႈသတိၼႃႇ၊ ပေႃးတေႁဵတ်းၵေႃႈ သတိလီလီ ၸဵၼ်းၸႃးလီလီ ဝူၼ်ႉလီလီ ၸင်ႇၵွႆႈႁဵတ်းၼႃႇ၊ ၸင်ႇၵွႆႈလၢတ်ႈ ၸင်ႇၵွႆႈႁဵတ်းၼႃႇ၊ လူဝ်ႇမီးသတိဝီႇရိယၼႃႇ။ 094 3980 326 ၼႃႇ၊ ပႆႇၶႅမ်ႉၶႃႈ ႁႃမႂ်ႇၼႃႇ။ 094 4988 3552 ၼႃႇ။ ၸႂ်ႈလႄႈၶႃႈ။ ယဝ်ႉၵေႃႈ 080 552 1337 ဢၼ်ၼႆႉဢမ်ႇလီၶႃႈ၊ 21 ၵေႃႈဢမ်ႇလီ၊ 37 ၵေႃႈဢမ်ႇလီၶႃႈၼေႃႈ၊ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၸႂ်ႉၼႆ ႁႂ်ႈမီးငိုၼ်းၼႃႇ၊ ႁႂ်ႈမီးငိုၼ်းႁေ ႁႂ်ႈလွတ်ႈၽေးႁေၼႆႉၼႃႇ၊ ႁႂ်ႈလွတ်ႈၽေး ႁႂ်ႈမီးငိုၼ်း။ ပေႃးမီးၽေးၵေႃႈ ဢမ်ႇလူဝ်ႇၸႂ်ႉ၊ ပေႃးမၼ်းဢမ်ႇမီးငိုၼ်းၼႆၵေႃႈ ဢမ်ႇလူဝ်ႇၸႂ်ႉၼႃႇ၊ မၼ်းတေသဵင်ႈၶၢဝ်းယၢမ်းႁဝ်းၵႂႃႇလၢႆလၢႆၵူၺ်း။ ပေႃးၸႂ်ႉၵေႃႈ ႁႂ်ႈမီးငိုၼ်းၼႃႇ၊ ၸႂ်ႉၵေႃႈ ႁႂ်ႈလွတ်ႈၽေးၼႃႇ။ 081 7240 653 ၼႃႇ။ ဢၼ်ၼႆႉ 81 ၵေႃႈဢမ်ႇလီ၊ 72 ၵေႃႈဢမ်ႇလီၶႃႈၼေႃႈ။ ၶႃႈတေလၢတ်ႈၼႄတီႈဢမ်ႇလီၼႃႇ၊ ဢၼ်တီႈဢမ်ႇလီၼႆႉ သူၸဝ်ႈတႅမ်ႈဝႆႉၼႆႉ ယႃႇပေဢဝ်လႃးလႃး။ ၼႂ်း 10 တူဝ်ၼႆႉ ယႃႇႁႂ်ႈမီးၼႃႇ။ ၼႃႇ 12 21 ဢၼ်ၼႆႉ ပိူၼ်ႈႁၵ်ႉ၊ 13 31 ၼႆႉ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈၼႃႇ။ 18 81 ၺႃးလႅၼ် ၺႃးပႅတ်ႉၼႃႇ။ ယဝ်ႉၵေႃႈ 67 76 ၼႆႉ ပိူၼ်ႈဝႃႈ မူၺ်ႉလူင်ၼႃႇ၊ ဢမ်ႇတၼ်းပဵၼ်ၵေႃႈပဵၼ် ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေးၼႃႇ။ 67 76 ၵေႃႈလီၵူဝ်။ ယဝ်ႉၼႆႉ 37 73 ၼႆႉၵေႃႈ ၺႃးၽေးၼႃႇ၊ ၽေးၵိုင်ႉၵၢင်ႉ တူၼ်ႈမႆႉလူမ်ႉႁႂ်ႈႁႃႉ ၾႆးမႆႈႁႃႉ လူတ်ႉလူမ်ႉလူတ်ႉပိၼ်ႈႁႃႉ လူတ်ႉတမ်လူတ်ႉၽႃႇႁႃႉ ၸိူဝ်းၼၼ်ႉ ပိူၼ်ႈႁွင်ႉဝႃႈ ၵႃးၽႃႇၵႃးပိၼ်ႈ ၸိူဝ်းၼၼ်ႉၼေႃႈ။ ၼၼ်ႉၼႆႉၵေႃႈ 37 73 ၼႆႉ ယႃႇပေၸႂ်ႉၼႃႇ။ ဢၼ်တီႈပိူၼ်ႈ ႁဝ်းၶႃႈႁႂ်ႈသူၸဝ်ႈဝႄႈၼႆႉ ဝႄႈၵႃႈၼႆႉၵူၺ်း၊ ဝႄႈႁူၵ်းၵူႈၼႆႉ 37 73 67 76 18 81 12 21 13 31 18 81 67 76 37 73 27 72 ဝႄႈႁေၼႃႇ။ ပေႃးဝႄႈၸိူင်ႉၼႆၵေႃႈ ပွင်ႇဝႃႈဝႄႈလႅဝ်းဢႃႉၼႃႇ။ ဢၼ်တီႈဝႄႈမီးၵႃႈၼၼ်ႉၼႃႇ၊ လူဝ်ႇလႆႈဝႄႈ လူဝ်ႇလႆႈငိူင်ႉဝႄႈႁေ လိူၵ်ႈၸႂ်ႉဢၼ်လီမၼ်းၶႃႈၼႃႇ။ ပေႃးဢမ်ႇလီၵေႃႈ ယႃႇပေၸႂ်ႉၼႃႇ။ 062 857 854 ဢၼ်ၼႆႉလီၶႃႈ။ 54 ၼႆႉ မီးပိင်ႇၺႃႇၶႃႈၼေႃႈ။ 78 87 ၵေႃႈ မီးဢၵျၢမ်ႇယႂ်ႇ လႆႈငိုၼ်းၼမ်ၶႃႈ။ 28 ၵေႃႈငိုၼ်းၼႃႇ၊ 62 ၵေႃႈငိုၼ်းၼႃႇ၊ 78 87 ၵေႃႈငိုၼ်းၼႃႇ။ 54 ၼႆႉ သမ်ႉပဵၼ်ၵူၼ်းမီးပိင်ႇၺႃႇ၊ ပေႃးပဵၼ် 549 ၼႆႉ ၶႅမ်ႉၶႅမ်ႉၼႃႇၼေႃႈ။ ၵႃႈၼႆႉသမ်ႉ 094 660 8697 ၼႃႇ။ သုၼ်မီးၼႂ်းၵၢင်ၼႆႉလႄႈ သတိယေႃးၵႃႇၼႃႇ၊ ၸၢင်ႈပဵၼ်ယေႃးၵႃႇ။ ၼၢင်းမျႃႉ ပိၼ်ႇတႃႇ 091 0499 332 ၼႃႇ။ မၼ်း ၼႃႇ တေႃႇတေၸႂ်ႉလႄႈၼႃႇ။ တႄႇဝႃႈ ထၢမ်ဝႃႈ ၸွင်ႇမီးငိုၼ်းၼႆ တေဢမ်ႇမီးၶႃႈ၊ ဢမ်ႇမီးငိုၼ်း။ ပေႃးၶႂ်ႈမီးငိုၼ်းၵေႃႈ ႁႃမႂ်ႇၼေႃႈ။ 094 896 6849 ၼႃႇ။ ဢၼ်ၼႆႉၸႂ်ႉလႆႈၼႃႇ၊ ၵူၺ်းၵႃႈ လႆႈဝႆႉသတိၼႃႇ၊ ယႃႇပေလႃႈလီႈ တဵၵ်းလၢႆးမိုဝ်းပၼ်ပိူၼ်ႈၼႃႇ။ ၵူဝ်ပိူၼ်ႈလႅၼ်ပိူၼ်ႈၵဝ်းဢႃႈ၊ ပိူၼ်ႈပႅတ်ႉပိူၼ်ႈလႅၼ်ၼႃႇ၊ ၵူဝ်ၺႃးၵူၼ်းပႅတ်ႉၵူၼ်းလႅၼ်ၼႃႇ။ 84 48 ၼႆႉ လႆႈသတိ။ 062 926 7582 ၼႃႇ။ 67 ၼႆႉ ပိူၼ်ႈၸႂ်ႉၶႃႈ၊ ပိူၼ်ႈဝႄႈၶႃႈ၊ 67 ၼႆႉ မၼ်းလီၶႃႈၼႃႇ။ ၵႃႈၼႆႉ 062 687 8161 ၼႃႇ။ ၵေႃႈမီး 81 ၶႃႈၼႃႇၼေႃႈ။ 81 ၼႆႉ ၸၢင်ႈၺႃးပိူၼ်ႈပႅတ်ႉပိူၼ်ႈလႅၼ်ၼႃႇ၊ ပိူၼ်ႈၵဝ်းႁဝ်းၼႃႇ၊ ၸၢင်ႈလူႉၸၢင်ႈသုမ်းၼႃႇ 81 ၼႆႉ ဝႆႉသတိၼႃႇ။ ယဝ်ႉၵေႃႈ ဢမ်ႇလီၶႃႈ ႁႃမႂ်ႇလႃႈ။ 093 3639 516 ဢၼ်ၼႆႉ လီတႄႉတႄႉၶႃႈ၊ လီတႄႉတႄႉၶႃႈ။ 093 ၵေႃႈလီ၊ 33 ၵေႃႈႁႅင်းယႂ်ႇ၊ 36 ၵေႃႈမီးငိုၼ်း၊ 63 ၵေႃႈမီးငိုၼ်း၊ 6395 ၼႆႉၵေႃႈ ၶႅမ်ႉတႄႉတႄႉၼႃႇ။ 6395 ၼႆႉ ပဵၼ်ၵူၼ်းရူၺ်း ပဵၼ်ၵူၼ်းမၢၵ်ႈၵူၼ်းမီးၼႆႉ။ ၶမ်းသိင် သူမ်ပုၼ်း ၼႃႇ ဝႃႈၸိုဝ်ႈၵေႃႈၶႅမ်ႉၵႄႈ။ ဢၼ်ၼႆႉ ပိူဝ်ႇၵေႃႈၶႅမ်ႉ ပဵၼ်ပိူဝ်ႇမူင်းၶူၼ်းၼၼ်ႉၼႃႇ ၼႃႇ လီဢႃႈ။ လီတႄႉတႄႉၶႃႈ လီတႄႉတႄႉ။ ယိၼ်းၸူမ်းၶႃႈ ၼႃႈ ယိၼ်းၸူမ်းၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ 063-273-638 ၼႃႈ ဢၼ်ၼႆႉ လီၶႃႈ ၼႃႈ။ 3113 ၼႆႉၵေႃႈ ၸႂ်ပိတ်းၸႂ်ၵျၢမ်း ၸႂ်လမ်ငၢႆႈ တေႃးသယႂ်ႇ။ 1221 ၼႆႉၵေႃႈ ပိူၼ်ႈႁၵ်ႉ၊ 2772 ၵေႃႈ ၽၢၼ်ငိုၼ်း၊ 3773 ၼႆႉၵေႃႈ မီးၽေးၼႃႈ ၽေးၵိုင်ႉၵၢင်ႉၼႃႈ။ ဢၼ်ၼႆႉ တူဝ်ပႅတ်ႇႁႂ်ႈၼႃႈ။ ယိၼ်းၸူမ်းၶႃႈယဝ်ႉ ၼၢင်းမျႃႉပိၼ်ႇတႃႇ ယိၼ်းၸူမ်းၶႃႈယဝ်ႉၼႃႈ။ 066-138-3549 ၼႃႈ။ ပေႃးပဵၼ်ၵူၼ်းၸၢႆးၼႆႉ ၸႂ်ႉလႄႈၼႃႈ၊ ပေႃးပဵၼ်ၵူၼ်းၸၢႆးၼႆႉ ၸႂ်ႉၼႆႉ လႆႈဢဝ် ၶႅမ်ႉၼႃႇ ပဵၼ်ၵူၼ်းၸၢႆးၼႃႈ။ တႄႇပေႃးပဵၼ်မႄႈယိင်းၼႆႉ ပိူၼ်ႈတေဢမ်ႇႁၵ်ႉၼႃႈ။ ၽွၼ်း ၽွၼ်း 094-357-8754 ၼႆႉ မႃးၵႆႉထၢမ်မႃးလူး ၶႅမ်ႉမႃးၼႃႈ ၽွၼ်း ၽွၼ်းၼႃႈ ၶႅမ်ႉမႃးၼႃႈ။ ၸႂ်ႉလႄႈၶႃႈ ၸႂ်ႉလႄႈၶႃႈ။ ပေႃးၶႂ်ႈမီးငိုၼ်းၼမ်ၵေႃႈ လိူၵ်ႈၸႂ်ႉၼႃႈ။ 63915 ၼႃႈ၊ 63915 ယဝ်ႉၵေႃႈ 428915 ၼႃႈ၊ 428915 636-828-787 ၼႃႈ၊ 969 ၼႃႈ။ ၸိူဝ်းၼႆႉ မီးငိုၼ်းၼမ်ၸိူဝ်းၼႃႈ၊ လိူၵ်ႈသိုဝ်ႉၸိူဝ်းၼႆႉ။ 464 ၼႃႈ၊ 424 ၸိူဝ်းၼႆႉ ပဵၼ်တူဝ်မီးငိုၼ်းၶႃႈ။ မႃးထႅင်ႈ 099-148-7859 ၼႃႈ။ ဢၼ်ၼႆႉလီၶႃႈ လီၶႃႈ။ ပေႃးဝႃႈ ပီႈၼွင်ႉမိူင်းၼႆႉၼႆႉ ၶဝ်ဝႃႈ 59 ၼႆႉ 59 ၼႆႉ ပဵၼ်ၵူၼ်းမီးၵွၼ်ႇၼႆၼႃႈ၊ 59 ၼႆႉ ပဵၼ်ၵူၼ်းမီးၵွၼ်ႇ ၶဝ်ဝႃႈၸိူင်ႉၼၼ်ၼႃႈ။ ၸႂ်ႈတူၺ်းလႄႈၼႃႈ၊ 59 ၼႆႉ လီတႄႉတႄႉၶႃႈ။ ပေႃးႁႃလႆႈၼႆႉ 59 ၼႆႉ ၶႅၼ်းႁႂ်ႈပိူၼ်ႈဢဝ်ၼၼ်ႉၼႃႈ။ 59 ၼႆႉ ႁူဝ်ၵေႃႈယဝ်ႉ ႁၢင်ၵေႃႈယဝ်ႉၼႃႈ။ 59 959 ဢမ်ႇၼၼ်ၵေႃႈ 969 ၼႆႉ ပၢႆးယူႇလီၵေႃႈ ၶႅမ်ႉဢဝ်၊ တၢင်းယူႇလီၼႃႈ၊ ယူႇလီၵိၼ်ဝၢၼ်ၶႃႈ။ 063-1273 ဢၼ်ၼႆႉ မၼ်းလီၶႃႈ၊ 73 ၼႆႉ ပိူၼ်ႈၸႂ်ႉဢဝ်ပႅတ်ႈၼႃႈ။ လႄႈၵေႃႈ 097-045-8988 ပေႃးသုၼ်မီးတူဝ်လဵဝ်လႆႈလီဢႃႈ၊ သုၼ်ၼမ်ၼႃႇၼေႃႈ။ ႁႃသုၼ်မီးတူဝ်လဵဝ်ဝႆႉၵႃႈ။ 082-487-4318 ဢၼ်ၼႆႉ ႁႃမႂ်ႇၶႃႈ၊ မၼ်းမီးငိုၼ်းၶႃႈ ဢၼ်ၼႆႉ။ 062-956-2819 ဢၼ်ၼႆႉၵေႃႈ မီး 81 ၶႃႈၼေႃႈ။ ပေႃး 81 ၼႆႉ မၼ်းပႆႇၶႅမ်ႉၶႃႈ၊ လူၼ်ႉၵူင်းလူၼ်ႉႁၵ်းလင်ၼႃႇၶႃႈၼေႃႈ။ ၺႃးပိူၼ်ႈလႅၼ်ပိူၼ်ႈပႅတ်ႉၶႃႈၼေႃႈ။ လႆႈဝႆႉသတိၶႃႈ၊ ဝႆႉသတိၼႃႇ၊ မၼ်းလူဝ်ႇလႆႈသတိ၊ 1881 လႆႈသတိတႄႉတႄႉၼႃႇ။ ယဝ်ႉၵေႃႈ မၼ်းတေႁဵတ်းသင်ၵေႃႈ ဢမ်ႇပေႃးႁိူဝ်ႈႁိူင်းၶႃႈ၊ 18 ၼႆႉ ဢမ်ႇႁိူဝ်ႈႁိူင်းၶႃႈ။ ၵေႃႈ ႁဝ်းၶႃႈႁၼ်ၵူၼ်းၸႂ်ႉမႃးပဵၼ် 20 ပီၵေႃႈမီးဢေႃႈ။ ၸႂ်ႉမႃး 20 ပီၼႆႉ မၼ်းတုၵ်ႉၶတႃႇသေႇၶႃႈ၊ 18 ၼႆႉၼႃႇ၊ 18 ၵေႃႈယဝ်ႉ 81 ၵေႃႈယဝ်ႉၼႃႇ တုၵ်ႉၶ။ 082-364-7053 ၼႃႇ။ ဢၼ်ၼႆႉၵေႃႈ မၼ်းမီး 70 ၼႃႇ၊ 70 ၼႆႉ ၸၢင်ႈပဵၼ်ယေႃးၵႃႇၼႃႇ။ ႁႃမႂ်ႇၶႃႈၼေႃႈ။ 062-926-7582 ဢၼ်ၼႆႉ မၼ်းမီး 67 ၶႃႈ၊ 67 ၼႆႉ ပိူၼ်ႈတိုၼ်းၸႂ်ႉၶႃႈ၊ 67 ၼႆႉ ပိူၼ်ႈၸႂ်ႉၶႃႈ၊ ပိူၼ်ႈၸႂ်ႉလႃးလႃး 67 67 76 ၼႆႉ ပိူၼ်ႈၸႂ်ႉပႅတ်ႈႁႂ်ႈလႃႈၼႃႇ။ မၼ်းၸၢင်ႈၵႄႈဢႃႈ၊ မၼ်းၸၢင်ႈၵႄႈ၊ မၼ်းမီးယႃၵႄႈမၼ်းၶႃႈ။ တူဝ်ပႅတ်ႈယၢင်ႇလဵဝ်ဢႃႈ၊ ပေႃးမီး 67 76 ဢႃႈၼႃႇ။ 67 76 18 81 27 72 37 73 12 21 13 31 37 73 ၸိူဝ်းၼႆႉ ပႅတ်ႈတိၵ်းတိၵ်းဢႃႈ။ မၼ်းၸၢင်ႈၵႄႈၶႃႈ၊ မၼ်းၸၢင်ႈၵႄႈ၊ မၼ်းၸၢင်ႈမႄးႁႂ်ႈဢႃႈၼႃႇ၊ မၼ်းၸၢင်ႈမႄးဢႃႈ၊ မၼ်းၸွႆႈၵၼ်လႆႈၶႃႈၼႃႇ။ ပေႃးပဵၼ်မႃးၵေႃႈ မၼ်း ပေႃးပဵၼ်မႃးၵေႃႈ လႆႈတင်းဝႃႈ သင်တႃႉဝႃႈ သင်ၼၼ်ဝႃႈၼႃႇ၊ မၼ်းတူၵ်းလိုၼ်းဢဝ်ၶႃႈၼႃႇ။ ပေႃးပဵၼ်ဢဝ်ၵေႃႈ တူၵ်းလိုၼ်းဢဝ်။ မိူဝ်ႈပႆႇပဵၼ်ၼႆႉၼႃႇ ႁႂ်ႈၵႄႈ ၵေႃႈလႅၵ်ႈႁႂ်ႈႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ။ 0806316034 မၼ်းမီးငိုၼ်းၶႃႈ မၼ်းမီးငိုၼ်းၶႃႈ။ ပေႃးႁဝ်းၵႂႃႇသိုဝ်ႉဢၼ်မႂ်ႇၼႆၵေႃႈ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ ႁႂ်ႈသုၼ်မီးတူဝ်လဵဝ်ၵူၺ်း။ 0629687553 ဢၼ်ၼၼ်ႉလီ ဢၼ်ၼႆႉလီၶႃႈ လီ ၸႂ်ႉလႆႈၶႃႈ။ 0946254849 ၼႆႉၵေႃႈ ၶႅမ်ႉမႃးၶႃႈ။ မိူဝ်ႈၵႆႈၵေႃႈ ထၢမ်ၵမ်းမႃးၼႃႇ ၶႅမ်ႉၵႄႈၼႃႇ။ 49 ဢမ်ႇၼၼ်ၵေႃႈ 59 ၼႆႉ မိူၼ်ၵၼ်ၼႃႇ ဢထိပ်ႉပႄႇၼႃႇ။ 49 59 ၼႆႉ မိူၼ်ၵၼ်ၼႃႇ။ ၵူၺ်းၵႃႈ ပိူင်ႈၵၼ်ဢိတ်းဢိတ်းၵႃႈ မၼ်းတေႁႂ်ႈမိူၼ်တႄႉတႄႉၵေႃႈ မိူၼ်ၵေႃႈပဵၼ်တူဝ်သီႇၼႆႉ ၽႂ်လၢတ်ႈၽႂ်ၸႃၼႃႇ ၽႂ်လၵ်းလႅမ် လႅတ်းသႅဝ်းၼႃႇ ဝႆးၼႃႇ 49။ ပေႃးပဵၼ် 59 ၸမ်ႉ မၢၵ်ႈမီး ၸႂ်ပုၼ် ၸႂ်ၵုသူဝ်ႇ ပဵၼ်ၸႂ်လီ ၸႂ်ထွတ်ႈ ၸႂ်မျၢတ်ႈၼၼ်ႉၼႃႇ 59 ၼႆႉၶႃႈၼႃႇ။ ၵေႃႈၵၢင်လီမိူၼ်ၵၼ်ၶႃႈ။ 0947626884 ၼႃႇ မၼ်းမီး 76 ဢႃႇၼေႃႈ ၼႃႇ မၼ်းပဵၼ် မီး 76 ၼႆႉ ပဵၼ်တိုၼ်းၸႂ်ႉၵမ်းလဵဝ် 76 67။